ၼွင်ႉၶဝ် တီႈၼႂ်းလၢႆႉသူတ်း သင်ၸိူဝ်ႉၶႂ်ႈႁၼ်ပေႃးၼႆၸိုင်ၼႆ မႃးတူၺ်းတီႈတၢင်းမိူင်းထႆးလႆႈၶႃႈ။ ၼႃႇၼေႃႈ ႁႄႉၵေႃႈၼႆ ထိုင်ၶပ်ႉတွၼ်ႈၵမ်းလိုၼ်းသုတ်း တွၼ်ႈတႃႇပီႈၼွင်ႉၶဝ် တေလႆႈၵႂႃႇ ဢၼ်ၶိုၵ်ႉတွၼ်ႈၶေႃႈလပ်ႉၶႃႈဢေႃႈ။ ၼႆႉၵေႃႈတေပဵၼ် ပၢင်ပၼ်ႁႅင်းၸႂ်ၶႃႈ။ ၸွင်ႇမီးၶႃႈ ၼႂ်းၼႆႉ ၶႃႈၵႆႉၸႂ်တူၵ်းၶႃႈဢေႃႈၼႆ ၸွင်ႇမီးၶႃႈ။ ၸွင်ႇလူဝ်ႇထၢတ်ႈႁႅင်းၸႂ်ၶႃႈႁိုဝ်။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ဢဝ်ၵႂႃႇတဵမ်တီႈ တိုၼ်းလႆႈတဵမ်တီႈၶႃႈ။ ၼႆႉၵေႃႈၼႆၶႃႈ ဢဝ်ၽိတ်ႈမွၵ်ႇဝႆႉ ႁူဝ်ၼႃႈလူင်ႁဝ်းၶႃႈ ၵေႃႉၼိုင်ႈၶႃႈၼေႃႈ။ ယူႇဝႆႉတၢင်းမိူင်းတႆးပွတ်းႁွင်ႇ တူင်ႇဝဵင်းလႃႈသဵဝ်ႈ ဝၢၼ်ႈၵုင်းသႃႇၼႆၶႃႈ။ မိူဝ်ႈဢွၼ်တၢင်းၵေႃႈၼႆ ႁဵတ်းၵၢၼ်ယဵပ်ႉၶူဝ်းၶႃႈၼေႃႈ ႁဵတ်းၵၢၼ်မေႃသွၼ်ၶႃႈ။ ၵူၺ်းၵႃႈဝႃႈၼႆ ယွၼ်ႉပိူဝ်ႈဝႃႈ ၸၢတ်ႈပၢၼ်ဢမ်ႇလႅၵ်ႈလၢႆႈ ဢမ်ႇတဵမ်ထူၼ်ႈလႄႈၼႆ ၸင်ႇတႅပ်းတတ်းသဵၼ်ႈၸႂ်မႃးတီႈတၢင်းမိူင်းထႆးၶႃႈဢေႃႈ။မႃးမိူင်းထႆးၵေႃႈၼႆ မႃးႁဵတ်းၵၢၼ် ပႂ်ႉၵူၼ်းထဝ်ႈ ၸိူင်ႉၼင်ႇၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၼႆ ႁူဝ်ၼႃႈလူင်ႁဝ်းၶႃႈ ပဵၼ်ၵူၼ်းတီႈဢၼ်ဝႃႈၶီႈၵူဝ်ၵွင်ႉၶႃႈဢေႃႈ။ ၸွင်ႇမီးၶႃႈႁိုဝ်ၼၼ်ႉၼႆႉ ၵႂၢင်ႈလႂ်ၵေႃႈဢမ်ႇႁတ်းၼႆ ၸွင်ႇမီးၶႃႈ။ ဢူဝ်ႈ မီးပီႈၼွင်ႉၶဝ်တီႈၼႂ်းလၢႆႉသူတ်းၶႃႈလူး ၸွင်ႇမီးၶႃႈႁိုဝ်။ ႁူဝ်ၼႃႈလူင်ႁဝ်းၶႃႈၵေႃႈၼႆ မိူဝ်ႈဢွၼ်တၢင်းပဵၼ်ၵူၼ်းၸိူင်ႉၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈၼႆ ၽိူဝ်ႇမႃးထူပ်းႁၼ်တိုဝ်ႉတၢင်းသတ်းသတ်းမေႃးၼႆယဝ်ႉၼႆ ႁူႉၵႂႃႇတွၼ်ႈတီႈလႂ်ၼႃႇၼေႃႈ။ ယဝ်ႉၵေႃႈၼႆ လႆႈၵႂႃႇၶူၼ်ႉလပ်ႉတွၼ်ႈတီႈလႂ်ႁေ ႁမ်ႈပေႃးလႅၵ်ႈလၢႆႈပဵၼ်ၼၢင်းယိင်း ၵႅၼ်ႇၶႅင်မႃးၵေႃႉၼိုင်ႈၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်တေလႆႈႁူႉၼႆၼႃႇၼေႃႈ။ ၶေႃႈလပ်ႉၶႃႈ ပီႈၼွင်ႉၶဝ်တီႈၼႂ်းလၢႆႉသူတ်းၵေႃႈၼႆ တၢင်တူဝ်ႁဝ်းၶဝ်မႃးယဝ်ႉ ၼင်ႇႁိုဝ်တွင်းလၢႆးႁဝ်းၶႃႈ ပေႃးတေလႆႈၵႂႃႇတိုဝ်ႉတၢင်းတဵမ်တဵမ်ထူၼ်ႈထူၼ်ႈၼႆၵေႃႈၼႆ ၶိုၼ်းၽိတ်ႈမွၵ်ႇတိုၵ်းသူၼ်းမႃးထႅင်ႈၵမ်းၼိုင်ႈၶႃႈၼေႃႈ။ ႁူဝ်ၼႃႈလူင်ႁဝ်းၶႃႈၵေႃႈၼႆၵေႃႈၼႆ ၶၢဝ်းယၢမ်းပွတ်းပွတ်းၶႃႈၵူၺ်းၶႃႈၼေႃႈ ၶၢဝ်းယၢမ်း1 ပီပၢႆ ၵူၺ်းၵႃႈၼႆႉ မိူဝ်ႈလဵဝ်လႆႈပိူင်ဝႆႉ ၸၼ်ႉတမ်ႇၼႅင်ႇ သၽၢႆးယႃး တီႈမီးလၢႆးလႆႈ 150,000 ဝၢတ်ႇ တေႃႇလိူၼ်ၶႃႈဢေႃႈ။ ပီႈၼွင်ႉၶဝ် ၸွင်ႇပႃးၶႂ်ႈလႆႈၶႃႈဢေႃႈ၊ ၸွင်ႇၶႂ်ႈႁူႉၶေႃႈလပ်ႉမၼ်းၶႃႈ၊ ၸွင်ႇပႃးၽွမ်ႉၶႃႈ။ ပီႈၼွင်ႉၶဝ် တီႈၼႂ်းလၢႆႉသူတ်း ၸွင်ႇပႃးၽွမ်ႉၶႃႈဢေႃႈ။ သင်ၸိူဝ်ႉၽွမ်ႉၼႆ သူင်ႇမႃးပၼ်မၢၵ်ႇႁူဝ်ၸႂ်ၶႃႈၼေႃႈ။ ၶႃႈၵေႃႈ တေဢမ်ႇၸၼ်ၶၢဝ်းယၢမ်းယဝ်ႉလႄႈၼႆ တွၼ်ႈတႃႇတေမႃးပၼ်ပၢင်ပၼ်ႁႅင်းၸႂ်ၸိူဝ်းႁဝ်းၼႆႉၵေႃႈၼႆႉ ယူႇတီႈၼႆႈသေ ယွၼ်းၽိတ်ႈမွၵ်ႇဢဝ် ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းၸိင်းသႃႇယူႇၶႃႈ။ ဢူဝ်း ဢူဝ်း။ မႂ်ႇသုင်ပီႈၼွင်ႉပႃး တီႈၼႂ်းလၢႆးသူတ်းၶႃႈၼေႃႈ။ ယဝ်ႉၵေႃႈ မႂ်ႇသုင်ထိုင်ပီႈၼွင်ႉတီႈတၢင်းမိူင်းမလေးသျႃး ယဝ်ႉၵေႃႈ တီႈတၢင်းမိူင်းဢူဝ်ႇမၢၼ်ႇ လႄႈတင်း ပီႈၼွင်ႉတီႈတၢင်းမိူင်းသိင်ႇၵပူဝ်ႇၶႃႈ။ ၶိုၵ်ႉတွၼ်းပႄႇၸႂ် ယၢမ်းတေႃႈလဵဝ်ၵေႃႈ ၸိူဝ်းတီႈဢၼ်တၵ်းတိုၵ်ႉဢဝ် တိုဝ်ႉတၢင်းတီႈၼႂ်း ဝၢၵ်ႈႁူမ်း ပရေႃးၵျႅၵ်ႉၵေႃႈ တိုၵ်ႉမီးတင်းၼမ်တင်းလၢႆ။ ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶဝ် ၶၢဝ်းၽူၼ်လေႃႇသႅၵ်ႉသႅၵ်ႉၼႆႉ ၼႂ်းၸႂ်ၼႆႉ ၶႂ်ႈၼွၼ်းမူၵ်းၽႃႈ ပႄႇၸႂ်ၸွင်ႇမႅၼ်ႈမႅၼ်ႈၶႃႈ။ ယႃႇၼႅတ်ႈမူၵ်းမိူဝ်ႈလဵဝ် လဵဝ်ပႂ်ႉမူၵ်းမိူဝ်ႈထဝ်ႈ ၸႂ်ႈမႄႈ။ယႃႇၼႅတ်ႈၶႂ်ႈမူၵ်းမိူဝ်ႈလဵဝ် ပႂ်ႉမူၵ်းမိူဝ်ႈထဝ်ႈ မိူဝ်ႈဢႃႇယုယႂ်ႇၶႃႈ ပီႈၼွင်ႉၶဝ်။ ပေႃးဝႃႈဢႃႇယုယႂ်ႇမႃး ပဵၼ်ႁိုဝ် ၼင်မၢင် ယဝ်ႉၵေႃႈ ၼိူဝ်ႉၼင်ႁဵဝ်ႇယၢၼ်း ႁူမ်ႇၽႃႈသွၼ်ႉသိူဝ်ႈသွၼ်ႉၵေႃႈ ၼၢၼ်းဢုၼ်ႇ။ မိူဝ်ႈလဵဝ် မိူဝ်ႈႁဝ်းတင်းတိုၵ်ႉၼုမ်ႇတိုၵ်ႉၵမ် တိုၵ်ႉႁၢင်ႈလီပီးသၢၼ်းၼႆႉ ယႃႇၼႅတ်ႈၶႂ်ႈမူၵ်းၽႃႈၶႃႈၼေႃႈ။ ၸွင်ႇမႅၼ်ႈ မႅၼ်ႈၶႃႈ။ ဢူဝ်ႇၶေႇၶႃႈ ၸိုဝ်ႈႁွင်ႉ ၼၢင်းၸိင်းသႃႇၶႃႈ။ တီႈယူႇၸႃႇတိၶႃႈ ယူႇဝၢၼ်ႈၵုင်းသႃႇ ၸႄႈဝဵင်းလႃႈသဵဝ်ႈ။ၵေႃႉတီႈမႃးယိုၼ်ႈယၢင်ႇပၼ် တိုဝ်ႉတၢင်းလီၶႃႈ ၼင်ႇႁူင်းၵၢၼ် Success More ၼႆႉတႄႉၼႆ ပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်းလူႇ ဢၼ်ပဵၼ်ၸၼ်ႉတမ်ႇၼႅင်ႇ တၢႆးမွၼ်း ဢၼ်မီးလၢႆးလႆႈ 150,000 ဝၢတ်ႇ တေႃႇလိူၼ်ၶႃႈဢေႃႈ။ ယိၼ်းၸူမ်းၶဝ်ႈၸႂ်ထိုင် ဢၢပ်ႈလၢႆး တႄႉတႄႉဝႃႈဝႃႈၶႃႈ။ ဢၼ်ၼၼ်ႉ ဢမ်ႇၸႂ်ႈၼၢင်းႁဵဝ်းငိုၼ်း ၼၢင်းဢဵၵ်ႇၶျွင်ႈၸဵတ်းၼႃႇ။ဢၼ်ၼႆႉ ဢမ်ႇၸႂ်ႈၼၢင်းႁဵဝ်းငိုၼ်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈ ဢီႈသင်ၵေႃႈ ၸိုဝ်ႈဝႃႈသင်ၵေႃႈ ၸိုဝ်ႈထႆး ၸိုဝ်ႈၶဝ်ဝႃႈၵေႃႈ ပီႈဢမ်ႇ။ ဢၼ်ၼႆႉ ဢမ်ႇၸႂ်ႈပီႈဢမ်ႇၶႃႈၼႃႇ။ ပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်းလူႇ ၸႃႇတိယူႇဝၢၼ်ႈၵုင်းသႃႇ မိူင်းတႆးပွတ်းႁွင်ႇၶႃႈဢေႃႈ။ၵမ်းဝႃႈ ၵူဝ်ၵူႈၵေႃႉဝႃႈ ႁိူၺ်း ၼၢင်းႁဵဝ်းငိုၼ်း မႃးယိုၼ်ႈယၢင်ႇပၼ် တိုဝ်ႉတၢင်းၼၢင်းၸိင်းသႃႇ။ မႂ်ႇသႂ်ႇ ပဵၼ်သၢဝ်တႆး သၢဝ်တႆးၶႃႈၼႃႇ။ သၢဝ်တႆးၵေႃႈ ႁၢင်ႈလီမိူၼ်ၼၢင်းဢဵၵ်ႇထႆး။ ပေႃးမီးငိုၼ်းၼႆ ႁၢင်ႈလီလႆႈၵူႈတႃႇသေႇ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ၼၼ်ႉလႄႈၼေႃႈ ပိူၼ်ႈၼႆလႄႈၼႆ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႈလၢႆး တႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈၼႆ ယိၼ်းၸူမ်းၶွပ်ႈၸႂ် ပႃးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၶႃႈၼေႃႈ။ၼႆၸိူင်ႉၼင်ႇ ႁူဝ်ၼႃႈလူင်ႁဝ်းၶႃႈ ၵူဝ်သြႃႇလိၼ်း ၵူဝ်သိင်ႇၵူဝ်ႇ ၵူဝ်သၢႆးလႄး ၵူဝ်ဝိၼ်း ၵူဝ်ဢူး ပႃးၸဵမ်ဢဝ် ၵူဝ်တၢႆးၼၢႆႇဢူးလႄႈ ႁူဝ်ၼႃႈလူင်ႁဝ်းၶႃႈ မႃးသူႇလၢႆႇဝိၼ်း ဢၼ်ပဵၼ်ၸၼ်ႉတမ်ႇၼႅင်ႇ ပလူးတၢႆးမုၼ်း ၵရႅၼ်းဢီးလိတ်ႉ ဢၼ်မီးလၢႆးလႆႈ 1,800,000 ဝၢတ်ႇ တေႃႇလိူၼ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈႁဝ်းၶဝ် ၵူႈၸၼ်ႉၸၼ်ႉ တႄႉတႄႉဝႃႈဝႃႈၶႃႈ။ပဵၼ်ၼႆဢေႃႈၶႃႈ ပီႈၼွင်ႉၶဝ်။ တွၼ်ႈတႃႇတေႁွတ်ႈၽႅဝ်မႃးထိုင်တီႈၸုတ်ႇၼႆႉ တွၼ်ႈတႃႇတေမီးလၢႆးလႆႈ ၼိုင်ႈလိူၼ် 150,000 ၸၼ်ႉတမ်ႇၼႅင်ႇ သၢပ်ႉၾၢႆႇ ၶႃႈၼေႃႈ။ ဢမ်ႇၸႂ်ႈဝႃႈ ၵေႃႉလဵဝ်ၶႅၼ်ႇ ၵေႃႉလဵဝ်ႁဵတ်းသၢင်ႈမႃး ဢမ်ႇၸႂ်ႈ။ ယွၼ်ႉပိူဝ်ႈမီးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ မီးၵေႃႉတီႈဢၼ်ၸွႆႈၸီႉၼႄပၼ်သဵၼ်ႈတၢင်း ယဝ်ႉၵေႃႈ မီးၵေႃႉတီႈဢၼ်ဢွၼ်ႁူဝ်ၼမ်းၼႃႈပၼ်ယူႇၵူႈတႃႇသေႇ မီးၵေႃႉတီႈဢၼ်ထႅမ်ပၼ်ႁႅင်းထၢတ်ႈၸႂ်ၵူႈတႃႇသေႇလႄႈ ၸင်ႇၵွႆႈမႃးထိုင်တီႈၸုတ်ႇၼႆႉၶႃႈ။ ပိူဝ်ႈၼႆလႄႈၼႆ တူပ်းမိုဝ်းပၼ်လင်လင် တွၼ်ႈတႃႇဢပ်ႉလၢႆးၶွင်ၵူႈၵေႃႉၶႃႈ။ ယွၼ်းသလၢႆးထႅင်ႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈၼႆ ယိၼ်းၸူမ်းၶဝ်ၸႂ်ပႃး ဢၼ်ပဵၼ်ၸဝ်ႈၶွင်ႁူင်းၵၢၼ် ၵေႃႉတီႈဢၼ်ၵေႃႇတႄႇတင်ႈမႃးႁူင်းၵၢၼ် Success More ပိူဝ်ႈတႃႇပီႈၼွင်ႉၵူႈၸၢဝ်းၶိူဝ်း လၢႆလၢႆၸၢဝ်းၶိူဝ်း ႁႂ်ႈပေႃးမီးတိုဝ်ႉတၢင်း ႁႂ်ႈပေႃးမီးသုၼ်ႇတိုဝ်ႉတၢင်း မီးလူမ်းထူၺ်ႈၸႂ်ယူႇၵူႈဝၼ်းၵူႈၶိုၼ်း ဢမ်ႇဝႃႈတေပဵၼ်ၵူၼ်းသထေး ဢမ်ႇဝႃႈတေပဵၼ်ၵူၼ်းၽၢၼ်ၵူၼ်းမီး ႁိုဝ်ဢမ်ႇၼၼ်ၵေႃႈ တေပဵၼ်ၵူၼ်းတီႈဢၼ်ဢိုပ်းၶိုၼ်ႈႁူင်းႁဵၼ်း ႁိုဝ်ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈဢၼ်လႆႈၶိုၼ်ႈႁူင်းႁဵၼ်းၵေႃႈၶႂ်ႈယဝ်ႉ ၼင်ႇႁိုဝ်ႁႂ်ႈႁဝ်းၶႃႈပေႃးတေလႆႈသုၼ်ႇလႆႈသုၼ်ႇ ၽဵင်ႇၽဵင်ႇပဵင်းပဵင်းၵၼ် ၼင်ႇႁိုဝ်ပေႃးတေမီးသုၼ်ႇတိုဝ်ႉတၢင်း ၼင်ႇႁိုဝ်ပေႃးတေမီးသုၼ်ႇတိုဝ်ႉတၢင်း ပိူဝ်ႈတႃႇပူၵ်းတင်ႈၽဝၸူဝ်ႈၸၢတ်ႈပၢၼ်လႄႈၼႆ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ႁူင်းၵၢၼ် ၶုၼ်မေႃသိတ်ႉထဝီႇ လႄႈတင်း CEO ၶုၼ်ၼူပ်ႉပၵရိတ်ႉ ၼီႈထိလိတ်ႉဝိၸိတ်ႉ တႄႉတႄႉဝႃႈဝႃႈၶႃႈ။ ၸွမ်းၼင်ႇတီႈဢၼ်ပီႈၼွင်ႉၶဝ်ယၢမ်ႈႁူႉ လႄႈယၢမ်ႈလႆႈငိၼ်း သိုပ်ႇပိုၼ်းၶွင်ၶႃႈမႃးမိူဝ်ႈဢွၼ်တၢင်းၶႃႈၼေႃႈ။ လႄႈၵေႃႈမိူၼ်ၵဝ်ႇၵူၺ်း မၼ်းၵေႃႈဢမ်ႇၸႂ်ႈဝႃႈ တၢႆမႃးယဝ်ႉလၢႆၸၢတ်ႈၵေႃႈ တင်းတိုၵ်ႉပဵၼ်ၼၢင်းၸိင်းသႃႇၵူၺ်း လိူဝ်ႁႂ်ႈဝႃႈပဵၼ်သထေးၶိုၼ်ႈၶႃႈၼၼ်ႉၵေႃႈ လိူဝ်ႁႂ်ႈဝႃႈ လၢႆးလႆႈၽိူမ်ႉၶိုၼ်ႈၶႃႈၼၼ်ႉၵူၺ်း။ မိူဝ်ႈဢွၼ်တၢင်းၵေႃႈ ယၢမ်ႈႁဵတ်းၵၢၼ်သူၼ်ႁႆႈၼႃး ယဝ်ႉၵေႃႈႁဵတ်းၵၢၼ်မေႃသွၼ်ႁူၺ်း ၼႂ်းၸၼ်ႉ ႁူင်းႁဵၼ်းၸၼ်ႉဢွၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ယၢမ်းတေႃႈလဵဝ်ၼႆႉ ၶၢဝ်းၽူၼ်လေႃႇသႅၵ်ႉသႅၵ်ႉ တင်းဢူႈႁႄ တင်းမႄႈႁႄ တင်းထေႃႈဢွၼ်ႇႁႄ ပႆယၢမ်းၶီႇထေႃႈလႃႈၸီႈဢွၼ်ႇ ပေႃးပဵၼ်သဵၼ်ႈတၢင်းမိူင်းႁဝ်းၼႆႉ ဢလူဝ်း ပေႃးၶီႇၵၼ်ၼႆႉ မႃးႁူဝ်ၸႂ် ဢူဝ်ႇၶေႇ ဝႅၼ်တူၵ်း ဝႅၼ်တူၵ်း ၸွင်ႇမႅၼ်ႈ မႅၼ်ႈၶႃႈ။ ၼႃႇ ဢၼ်ၼႆႉၵေႃႈ ၶၢဝ်းယၢမ်းမၼ်းၵေႃႈ ၽၢၼ်ႇမႃးဝႆးပေႉၸႂ်ၶႃႈ ပီႈၼွင်ႉၶဝ်။ ပေႃးၶၢဝ်းၽူၼ်ႁဵတ်းၸိူင်ႉၼႆမႃး ပေႃးၼႆၸိုင်ၼႆ ၶၢဝ်းပိူၼ်ႈႁႅၼ်းလူႇႁႅၼ်းတၢၼ်းၶႃႈ လူႇလူႇတၢၼ်းတၢၼ်း ၵႂႃႇပွႆးၵႂႃႇလၢမ်း ၶၢဝ်းလိူၼ်လပ်းလိူၼ်မူၼ်း လႆႈလိုဝ်ႈၶႃႈ ပီႈၼွင်ႉၶဝ်။ ၶိင်ႇပိူၼ်ႈလိုဝ်ႈပိူၼ်ႈလႄႇ ၸွမ်းမၢဝ်ႇ ၸွမ်းသၢဝ် တီႈၼႂ်းဝဵင်း မီးၶႃႈ။ တိုဝ်ႉတၢင်းတွၼ်ႈတႃႇႁဝ်းၼႆႉ မီးၶႃႈ ပီႈၼွင်ႉၶဝ်။ လိူဝ်သေဝႃႈ ၵႂႃႇပွႆးၵျွင်းမုၼ်ၸဝ်ႈယဝ်ႉ ပဵၼ်ႇမႃးတီႈႁိူၼ်း မႄႈႁဝ်းမွၵ်ႇဝႃႈ ႁၢင်ႈႁႅၼ်းၵၢၼ်းမႆႉၼွင်ႉ ႁႃးႁၢမ်ႈၽုၼ်ႇၵႂႃႇဝၢၼ်ႈၼႃးၼႆဝႃႈ။ ႁိုဝ်ပေႉၸႂ် လႄႈၸႂ်လဵၵ်ႉ ထၢမ်ဝႃႈၸႂ်လဵၵ်ႉၶႃႈ ၸႂ်လဵၵ်ႉၶႃႈ ၸင်ႇၶႂ်ႈလႄႇၶႃႈ ၽွင်းပဵၼ်လွၼ်ႇသိၶိၵ်ႉ ၽွင်းပဵၼ်မၢၼ်ႇသိၶိၵ်ႉ ၽွင်းၶႂ်ႈ ပႅပ်ႇၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈလႄႇ ၶႂ်ႈလွတ်ႈလႅဝ်း ၵူၺ်းၵႃႈဝႃႈ လႆႈဢဝ်ၵေႃႉႁူဝ်လမ်ႇလူင်းတီႈၼႂ်းၼႃးတိၵ်းတိၵ်း လမ်ႇလူင်းတီႈၼႂ်းသူၼ်ၶဝ်ႈၵၢပ်ႇတိၵ်းတိၵ်းၼႆ ၸွင်ႇႁူႉသိုၵ်းဝႃႈမိူဝ်ႇၶႃႈ ပီႈၼွင်ႉၶဝ်။ ၸင်ႇၶၢၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၼိုင်ႈၶၢဝ်းၾူၼ်တူၵ်းႁဵတ်းၼႆ ၼိုင်ႈၶႅၼ်းၶႂ်ႈႁူမ်ႇၽႃႈတူၺ်းၸိူင်း ၵူၺ်းၵႃႈဝႃႈ ႁဝ်းဢမ်ႇမီးသုၼ်ႇၶႃႈ ပီႈၼွင်ႉၶဝ်။ ပေႃးလိုဝ်ႈၼိုင်ႈဝၼ်းၵေႃႈ ၵၢၼ်ၶၢတ်ႇၼိုင်ႈဝၼ်းၼေႃႈ ဢမ်ႇႁတ်းလိုဝ်ႈၶႃႈ ပီႈၼွင်ႉၶဝ်ၶႃႈ။ ပိူဝ်ႈၼႆလႄႈၼႆႉ ၽဝၶႃႈၵေႃႈ ယၢမ်ႈၽၢၼ်ႇတီႈၸုတ်ႇၸိူဝ်းၸိူဝ်းၼႆႉမႃးမိူၼ်ၵၼ်။ မိူၼ်ၸိူင်ႉၼင်ႇ ယၢမ်ႈလၢတ်ႈဝႃႈ ၶႃႈ မိူဝ်ႈၵၢၼ်ႁဵတ်းႁႆႈႁဵတ်းၼႃး ၶႃႈဢမ်ႇၶႂ်ႈႁဵတ်း၊ ၶႃႈပဵၼ်လုၵ်ႈမႄႈ ၵူၼ်း လုၵ်ႈၵူၼ်းႁဵတ်းၵိၼ်ႁႆႈသႆႉၵိၼ်ၼႃးၵေႃႈၸႂ်ႈ။ ၵူၺ်းၵႃႈဝႃႈ ထၢမ်ဝႃႈ ပႃးဝႃႇသၼႃႇႁဵတ်းၸိူင်ႉၼႆႁႃႉ၊ ဢမ်ႇပႃးၶႃႈ။ ၼႂ်းၸႂ်ၶႃႈၼႆႉ ယၢမ်ႈလၢတ်ႈတေႃႇတူဝ်ၶႃႈမႃးၵူႈတႃႇသေႇဝႃႈ ႁဵတ်းၵၢၼ်ၸိူဝ်းၸိူဝ်းၼႆႉ ပေႃးၸၢမ်းႁႄႉဝႃႈ ႁဵတ်းယဝ်ႉပဵၼ်သထေးလႄႈ မၢၵ်ႈမီးလီပဵၼ် ပေႃးၼႆၸိုင်ၼႆ ပူႇႁဝ်းၼၢႆးႁဝ်းၶဝ် ဢူႈႁဝ်းၶဝ် မႄႈႁဝ်းၶဝ် ပဵၼ်သထေးမႃး တႄႇမိူဝ်ႈလႂ်ႁႄႉ။ ပိူဝ်ႈၼႆလႄႈၼႆႉ တၢင်ႇဝႃႈ ၵႃႈလႄႈ တတ်းသိၼ်ၸႂ် ၶႂ်ႈႁဵတ်း တွၼ်ႈတႃႇတေပၢႆႈၵၢၼ်ၼႆႉၼႆႉၸိုင်ၼႆ ၶိုၼ်းမႃးႁဵတ်းၵၢၼ်ဢၼ်ၼႆႉၶႃႈ။ ၵၢၼ်ၼႆႉ ထၢမ်ဝႃႈ ပႃးဝႃႇသၼႃႇတႄႉတႄႉႁႄႉႁဵတ်းဢေႃႈႁႃႉ၊ ၵေႃႈပႃးဢိတ်းဢိတ်းၶႃႈၼေႃႈ။ ၵၢၼ်တီႈမဵဝ်းဝႃႈ ႁဝ်းႁဵတ်းမေႃသွၼ်ႁူင်းႁဵၼ်းၸၼ်ႉဢွၼ်ႇၼႆႉ ဢဝ်ၸိုဝ်ႈဢဝ်သဵင်ၼႆႉ မေႃသွၼ် မေႃသွၼ် သြႃႇမႃႉ သြႃႇမႃႉ ဢဝ်တၢင်းႁၢင်ႈလီၵူၺ်းၶႃႈ ပီႈၼွင်ႉၶဝ်။ ၵူၺ်းၵႃႈဝႃႈ မဵဝ်းတီႈဝႃႈ ႁဝ်းဢဵၼ်ၵေႃႉလုၵ်ႈဢွၼ်ႇပိူၼ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ၼၵ်းပေႉၸႂ်ဢေႃႈၶႃႈ။ လုၵ်ႈဢွၼ်ႇပိူၼ်ႈ မၢတ်ႇၸဵပ်းမိူဝ်းဢိတ်းၵူၺ်းၵေႃႈ တႃႇဝုၼ်ႇပူၼ်ႉႁူဝ်ႁဝ်းၶႃႈ ပီႈၼွင်ႉၶဝ်။ ၸွင်ႇၸႂ်ႈဢမ်ႇၸႂ်ႈၶႃႈ ၼႃႇၼေႃႈ။ ပိူဝ်ႈၼႆလႄႈၼႆႉ ဢၼ်ၼႆႉၵေႃႈ ၶႃႈၵေႃႈ ဢၼ်ၼႆႉပဵၼ်ၽဝတီႈဢၼ် ၽဝၶႃႈ ၽၢၼ်ႇမႃးၶႃႈၼေႃႈ။ ယွၼ်းသလၢႆးၼႆႉဢၼ်ၶႃႈ။ ယဝ်ႉၵေႃႈ လူၺ်ႈတီႈ ႁဵတ်းမေႃသွၼ်ႁူင်းႁဵၼ်းၸၼ်ႉဢွၼ်ႇ လုတ်ႈဝၼ်းသဝ်လႄႈဝၼ်းဢႃးတိတ်ႉၶႃႈၼေႃႈ။ ဢမ်ႇၶႂ်ႈႁဵတ်းၵၢၼ်ၼႃးထႅင်ႈ ဢမ်ႇၶႂ်ႈၵႂႃႇႁႆႈၵႂႃႇသူၼ် ပၢႆႈၵၢၼ်ထႅင်ႈၶႃႈ ပီႈၼွင်ႉၶဝ်။ ပၢႆႈၵၢၼ်ၵေႃႈၸႂ်ႈ ႁႃလၢႆးလႆႈၽိူမ်ႉၵေႃႈၸႂ်ႈ ငိုၼ်း တီႈၼႂ်းဝၢၼ်ႈၼႂ်းသူၼ် ငိုၼ်းၵႄႇငိုၼ်းၶုၼ် ပေႃးဢမ်ႇသႂ်ႇၼႆ ပဵၼ်ႁိုဝ်ၶႃႈ ပီႈၼွင်ႉၶဝ်။ ပေႃးဢမ်ႇသႂ်ႇပဵၼ်ႁိုဝ်ၶႃႈ။ ၺႃးလိုပ်ႈဢွၵ်ႇဝၢၼ်ႈဢွၵ်ႇသူၼ်ၶႃႈဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ပေႃးဢမ်ႇသႂ်ႇၵေႃႈ ႁၢင်ႈႁႅၼ်းၶူဝ်းၵႂႃႇၼွၼ်းထဵင်ႁႆႈထဵင်ၼႃး ၸွင်ႇမႅၼ်ႈမႅၼ်ႈၶႃႈ ပီႈၼွင်ႉၶဝ်။ ပိူဝ်ႈၼႆလႄႈၼႆႉ တွင်းဝႃႈ လၢႆးလႆႈလႄႈ တင်းလၢႆးၸၢႆႇၼႆႉၼႆႉ ၸိုင်ၼႆႉ မၼ်းၵိုင်ႇတၢၼ်ႇၵိုင်ႇမျႃႉၵၼ်လႄႈ တင်းၶႂ်ႈမီးလၢႆးလႆႈသိူမ်သိူမ်ထႅင်ႈၽၢႆႁႄ ယဝ်ႉၵေႃႈ တင်းသႂ်ႇငိုၼ်းၵႄႇငိုၼ်းၶုၼ်ၸႃႉ ၸိူဝ်းၼႆႉၵူၺ်းၵေႃႈ ပေႃးဢမ်ႇငၢႆႈ မဵဝ်းတီႈႁဝ်းယူႇၼႂ်းဝၢၼ်ႈၼႂ်းသူၼ် ယဝ်ႉၵေႃႈ ပဵၼ်ပီႈၼွင်ႉတႆး ပွႆးႁႂ်ႈၶိုၼ်ႈၼမ်ထႅင်ႈ ၸွင်ႇၸႅင်ႈၸႂ်ၶႃႈ ပီႈၼွင်ႉၶဝ်။ ၶႅၵ်ႇလီပၢင်ၸႃႉၵေႃႈၼမ် ပေႃးဢမ်ႇၵႂႃႇ ၵူၼ်းႁိူၼ်းႁဝ်းႁမ်ႉဝႃႈ ၵမ်းမႃးလဵဝ် ႁဝ်းဢမ်ႇမီးပီႈၼွင်ႉၸိူဝ်ႉၶိူဝ်းၼႃႇ တွင်ႈၵႂႃႇၼႃႇ ၸွင်ႇၸႂ်ႈဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၶေႃႈၵႂၢမ်းၼႆႉ မိူဝ်ႈတၢၼ်ႇလႂ်ၵေႃႈ ၶႂ်ႈယဝ်ႉ ပႂ်ႉၶၢဝ်းယၢမ်းႁႂ်ႈၽၢၼ်ႇဝႆးဝႆးၵူၺ်းၶႃႈ ပီႈၼွင်ႉၶဝ်ၶႃႈ။ မွၵ်ႇလူၺ်ႈ ပီႈၼွင်ႉၸိူဝ်ႉၶိူဝ်းဢၼ်ဝႃႈ ပေႃးဢမ်ႇမီးငိုၼ်း တေမီးလႆႈႁိုဝ်ၶႃႈႁႃႉ။ မီးၶႃႈ ပီႈၼွင်ႉၶဝ်။ ယဵပ်ႉၶူဝ်း ၶၢႆဢွၼ်ႇလၢႆးသျွပ်ႉပိင်ႇ လႆႈငိုၼ်းမႃးယဝ်ႉ ပၢင်ၶႅၵ်ႇပေႃးမႃးထိုင်ထႃႈ လႆႈငိုၼ်းမႃးယဝ်ႉ ၵူႇၸႃႇပေႃးမႃးၽႅဝ် လႆႈငိုၼ်းမႃးယဝ်ႉ ပွႆးလၢမ်းပေႃးမႃးၽႅဝ် ပူၵ်ႉမွၵ်ႇပိူၼ်ႈပေႃးမႃးထိုင် ၵူၼ်းၵေႃႈႁိူဝ်ႉႁဵတ်းၼၼ်ၶႃႈ ပီႈၼွင်ႉၶဝ်။ ၸွင်ႇယၢမ်ႈၽၢၼ်ႇမႃးတီႈၸုတ်ႇၸိူင်ႉၼႆၶႃႈ။ ၸွင်ႇမိူၼ်ၵၼ်ၶႃႈ ပီႈၼွင်ႉၶဝ်။ လႄႈ ပီႈၼွင်ႉၶဝ် မီးသုၼ်ႇမီးလၢႆးလႆႈ 1 လိူၼ် 150,000 မိူၼ်ၸိူင်ႉၶႃႈ ဝၼ်းမိူဝ်ႈၼႆႉၶႃႈ ပေႃးၽဝမိူၼ်ၵၼ် ဢေႃႈၶႃႈ။ ယဝ်ႉၵေႃႈ ၵၢၼ်ၸိူဝ်းၼၼ်ႉ ၸိူဝ်းတီႈဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၵေႃႈ ၵၢၼ်တီႈဢၼ်ၶႃႈပႃးဝႃႇသၼႃႇလိူဝ်သေပိူၼ်ႈတီႈသုတ်းၵေႃႈ ၶိုဝ်းပဵၼ်ၵၢၼ်ယဵပ်ႉၶူဝ်း။ ၵၢၼ်ယဵပ်ႉၶူဝ်း ဢမ်ႇၸႂ်ႈဝႃႈ ယဵပ်ႉၶူဝ်းထမ်ႇမတႃႇ ယူဝ်းယူဝ်း ၸိူင်ႉၼၼ်ၵူၺ်း ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၶႂ်ႈပဵၼ်တီႇၸၢႆႇၼႃႇ ၶႂ်ႈပိုတ်ႇလၢၼ်ႉ ပႅပ်ႇလၢၼ်ႉႁႂ်ႈယႂ်ႇယႂ်ႇတူဝ်တူဝ် ယဝ်ႉၵေႃႈ ပႅပ်ႇႁႂ်ႈပဵၼ်လၢၼ်ႉတီႈဢၼ်ၸိုဝ်ႈသဵင်ယႂ်ႇဝႆႉလူၺ်ႈ။ ၵူၺ်းၵႃႈဝႃႈ ဢမ်ႇမီးသုၼ်ႇ ယွၼ်ႉပိူဝ်ႈဝႃႈ ဢမ်ႇမီးငိုၼ်းလူင်းတိုၼ်းၼမ်။ တွၼ်ႈတႃႇတေလူင်းတိုၼ်းႁဵတ်းဢၼ်လႂ်ဢၼ်ၼိုင်ႈ လူဝ်ႇငိုၼ်း ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ မီးငိုၼ်းၶႃႈ ပီႈၼွင်ႉၶဝ်ၶႃႈ။ ၵေႃႈလႄႈ တတ်းသိၼ်ၸႂ် ပႅတ်ႈၵၢၼ်ပႅတ်ႈငၢၼ်း တီႈတူဝ်ၸဝ်ႈၵဝ်ႇၵျိူၵ်ႈၶႃႈၼေႃႈ။ မႃးမိူင်းထႆးၶႃႈဢေႃႈ။ မႃးမိူင်းထႆး မႃးယိူင်းဢၢၼ်းတႄႉၵေႃႈ မႃးပိူဝ်ႈတႃႇႁႃငိုၼ်း ပိူဝ်ႈတႃႇတႅၼ်းၼီႈတႅၼ်းၶွတ်ႇတီႈႁိူၼ်းၶႃႈၼေႃႈ။ ၼီႈတီႈႁိူၼ်းၼႆႉၼႆႉ ၼႆၸိုင်ၼႆ မီးၼမ် ပေႇၸႂ်ဝႃႈ ၵႂၢင်လႆႈ ၼႃႈလဵၵ်ႉၼႃႈလႅင် ၸင်ႇယၢမ်ႈထုၵ်ႇၺႃးပိူၼ်ႈၶႃႈ ၸိုဝ်ႈလူၺ်ႈတီႈၽၢႆႇၼႃႈၶႃႈ ပီႈၼွင်ႉၶဝ်။ ၸင်ႇယၢမ်ႈၺႃးၶႃႈ။ ပေႃးဝႃႈၵႂႃႇတီႈၼႂ်းႁႆႈၼႂ်းသူၼ်ၼႂ်းၼႃးၼႆႉၼႆႉ ၼႆၸိုင်ၼႆႉ ႁေဝႃႈပိူၼ်ႈၶႃႈၸိုဝ်ႈဝႃႈ ၵူၼ်းဢၼ်ၶႃႈၸိုဝ်ႈႁဝ်း ပေႃးယူႇႁိမ်းၶၢင်ႈၶၢင်ႈႁဝ်းဝႆႉ ဢဝ်ဝႃႈ ၼႃႈလဵၵ်ႉပေႃးၶႂ်ႈတၢႆၶႃႈ ပီႈၼွင်ႉၶဝ်။ ၵေႃႈလႄႈ တႄႉယူႇလႆႈၶႃႈ ၼႂ်းဝၢၼ်ႈ ယူႇလႆႈၶႃႈ လီဢၢႆပိူၼ်ႈၶႃႈ။ ၵေႃႉယႂ်ႇ ဢႃႇယု 19 ပီ ၶိုၼ်ႈမႃးလွႆးလွႆး ပဵၼ်သၢဝ်မႃး ၵမ်းလွႆးၵမ်းလွႆးဢႃႈၶႃႈ ပီႈၼွင်ႉၶဝ်။ လႄႈ တႄႉ တတ်းသိၼ်ၸႂ်မႃးမိူင်းထႆး မႃးပိူဝ်ႈတႃႇႁႃတႅၼ်းၼီႈ။ ၵူၺ်းၵႃႈဝႃႈ မႄႈဢမ်ႇယွမ်းမွၵ်ႇဝႃႈ ၼီႈတီႈႁိူၼ်းႁဝ်းမီးၵႃႈႁိုဝ်။ ထၢမ်ၶႃႈဢေႃႈ မႄႈ တီႈႁိူၼ်းမီးၼီႈၵႃႈႁိုဝ်။ ၼီႈႁဝ်းပီႈၼွင်ႉ ၸိူဝ်းဢၼ်ႁဝ်းၶိုၼ်ႈၵျွင်းၸိူဝ်းၼၼ်ႉ ၸင်ႇပႆပေႇမူတ်းၽွင်ႈ။ မႄႈႁဝ်းမွၵ်ႇဝႃႈ ႁေး ထႅင်ႈဢိတ်းၵူၺ်း တေပေႇဢႃႈ တေပေႇဢႃႈ ထႅင်ႈဢိတ်းၵူၺ်း။ ပေႃးဝႃႈၶဝ်ႈၵၢပ်ႇႁႃးဢွၵ်ႇ ပေႃးဝႃႈၶဝ်ႈႁႃးဢွၵ်ႇ ပီၼႆႉႁႃးသိုဝ်ႉသႅင်ႇၵႄႇ ပီၼႆႉႁႃးသိုဝ်ႉလူတ်ႉ ၵႃးလၢႆးထွႆႉဢွၵ်ႇ ပိူဝ်ႈတႃႇတေတၢင်ႇၵုၼ်ႇၶဝ်ႈဝဵင်းၼေႃႈ။ ထႅင်ႈဢိတ်းၵူၺ်း ၼီႈႁႃးတေပေႇဢႃႈ။ မႄႈႁၵ်ႉလုၵ်ႈ ဢမ်ႇႁတ်းဢဝ်လွင်ႈတၢင်းမႆႈၸႂ် လၢတ်ႈၼႄတီႈလုၵ်ႈႁႂ်ႈဢိတ်းၶႃႈ ပီႈၼွင်ႉၶဝ်။ ၵျေႃႇထၢမ်ၶႃႈ ဝၼ်းမိူဝ်ႈၼႆႉ ၸင်ႇယၢမ်ႈၼင်ႈႁိမ်းၶၢင်ႈၶၢင်ႈမႄႈႁေၵေႃႈ ယၢမ်ႈထၢမ်လွင်ႈတၢင်းယၢပ်ႇၽိုတ်ႇၽဝ် ၸင်ႇမီးၽႂ်ယၢမ်ႈထၢမ်ၽွင်ႈၶႃႈ။ ၼၼ်ႉလႄႈ ပီႈၼွင်ႉၶဝ် ပဵၼ်လုၵ်ႈယိင်းလီ လုၵ်ႈၸၢႆးလီ လုၵ်ႈယိင်းတီႈဢၼ်မီးၵႃႈၶၼ် တွၼ်ႈတႃႇပေႃႈတင်းမႄႈ ပေႇၸႂ်ဝႃႈ ၶႃႈၵေႃႈၼင်ႈႁေၵေႃႈ ပိုတ်ႇၸႂ်ဢႃႈ။ မႄႈ လၢတ်ႈမႃး တီႈႁိူၼ်းႁဝ်းမီးၼီႈၵႃႈႁိုဝ် လူဝ်ႇတႅၼ်းၽႂ်လၢႆလၢႆ လူဝ်ႇတႅၼ်းတီႈလႂ်ၽွင်ႈ။ မႄႈႁဝ်းၵေႃႈလႄႈမွၵ်ႇဝႃႈ တီႈၼၼ်ႈမီးၶႃႈၼႆ တီႈၼၼ်ႈမီးၶႃႈၼႆ တီႈၼႆႈမီးၶႃႈၼႆ။ ဢူဝ်း ၼပ်ႉဝႃႈ ၼိုင်ႈတီႈမီးၼိုင်ႈဢိတ်း ၼိုင်ႈတီႈမီးၼိုင်ႈဢိတ်း ၶီႈၼႆႉ 1 ပီ ၽိူမ်ႉၶိုၼ်ႈယဝ်ႉ ၽိူမ်ႉၶိုၼ်ႈတႄႉတႄႉ ယူႇလႆႈဢဝ်ၶႃႈ ပီႈၼွင်ႉၶဝ်ၶႃႈ။ ယူႇတီႈၼႂ်းဝၢၼ်ႈၼႂ်းသူၼ်ၼႆႉ တွၼ်ႈတႃႇတေၵႂႃႇၶႅၵ်ႇလီပၢင်ၸႃႉ ၵႂႃႇပွႆးၵႂႃႇလႃး မဵဝ်းႁဝ်းဢမ်ႇမီးသႅင်ႇၵႄႇ မဵဝ်းႁဝ်းဢမ်ႇမီးလူတ်ႉၶိူင်ႈၸွမ်းပိူၼ်ႈၼၼ်ႉဝႃႈ မိူၼ်ပိူၼ်ႈၼၼ်ႉဝႃႈ လႆႈၶီႇၸွမ်းပိူၼ်ႈၶႃႈ ပီႈၼွင်ႉၶဝ်။ ၸွင်ႇယၢမ်ႈပဵၼ်ၶွင်ႁူဝ် ပေႃးၶီႇၵႂႃႇၸွမ်းပိူၼ်ႈၼိုင်ႈပွၵ်ႈၼႆ လႆႈပၼ်ၵႃႈၼမ်ႉမၼ်းလူတ်ႉၼိုင်ႈပွၵ်ႈၼႆ 1000 ၶႃႈဢေႃႈ။ ၸွင်ႇယၢမ်ႈၶႃႈ။ မႃးဝႃႈ မၢင်လႂ်မႃး တင်းထမ်ႇဝႃႈႁႃ လႆႈလၢႆၶူဝ်းယဝ်ႉ ယႃႇယႃႇ ပိူၼ်ႈမွၵ်ႇဝႃႈ မီးၵူၼ်းတေၵႂႃႇၸွမ်းဝႃႈ ပဵၼ်ႁိုဝ်ၶႃႈ ပီႈၼွင်ႉၶဝ်။ ၸႂ်လဵၵ်ႉ လိုၼ်းသုတ်းမႃး ဢမ်ႇမီးငိုၼ်း ၶႂ်ႈလႆႈသႅင်ႇၵႄႇ ၶႂ်ႈလႆႈလူတ်ႉၶႃႈ ပီႈၼွင်ႉၶဝ်ၶႃႈ။ ဢမ်ႇမီးငိုၼ်းၶႃႈၼေႃႈ ၶဝ်ႈၵၢပ်ႇၵေႃႈပႆႇဢွၵ်ႇ ၶဝ်ႈၵေႃႈပႆႇဢွၵ်ႇ ဢွၼ်ပီႈၸၢႆးႁေၵေႃႈ ၵႂႃႇႁႃၵူႈငိုၼ်းတီႈၶူၵ်ႉ မီးၽႂ်ယၢမ်ႈၵႂႃႇဢဝ်ၶဝ်ႈၶျႃႉတီႈၶူၵ်ႉၸၢၵ်ႈၽွင်ႈၶႃႈ ပီႈၼွင်ႉၶဝ်ၶႃႈ။ ၼၼ်ႉလႄႈ ၵႂႃႇၶၢႆၶဝ်ႈၶဵဝ်ထႃႈၶႃႈဢေႃႈ။ ပီႈၸၢႆးၶႃႈမွၵ်ႇဝႃႈ တၢင်ႇပွၵ်ႈမႃး တွၼ်ႈတႃႇတေလႆႈဢၼ်လႂ်ဢၼ်ၼိုင်ႈၼႃႇ ပေႃးဢမ်ႇမီးငိုၼ်းၼႆ ၵႂႃႇႁႃၵူႈငိုၼ်းပဵၼ်ႁႄ သိုဝ်ႉႁႄၶီႇၼႂ်းၵဝ်လီဢၢႆပိူၼ်ႈၵေႃႈ ပီႈဢၢႆမွၵ်ႇၸိူင်ႉၼႆၶႃႈၼေႃႈ၊ ပီႈဢၢႆမွၵ်ႇၸိူင်ႉၼႆ။ ၵူၼ်းၵေႃႉတီႈဢၼ်ၵႂႃႇသူင်ႇၶႃႈၵေႃႈ ပဵၼ်မၼ်းငႆႈၵၼ်ၼႃႇ။ ၵဝ်လီဢၢႆပိူၼ်ႈၵေႃႈ တၢင်ႇပွၵ်ႈမႃး ယႃႇႁဵတ်းထႅင်ႈလႃႈ မဵဝ်းၼႆႉ။ ၵေႃႈလီဢၢႆဢိူဝ်ႈ ဝႃႈဢမ်ႇလီဢၢႆ။ ၵူၺ်းၵႃႈဝႃႈ သဵၼ်ႈတၢင်းမၼ်းတိူၵ်ႈငႆႈ ၸွင်ႇမႅၼ်ႈ မႅၼ်ႈၶႃႈ ပီႈၼွင်ႉၶဝ်ၶႃႈ။ မႃးပေႃးမၢင်လႆႈမႃး ၶဝ်ႈၵႂႃႇတီႈၼႂ်းၶူၵ်ႉ တၢၼ်ႇဢွၵ်ႇၶူၵ်ႉဢမ်ႇဢွၵ်ႇ ၸဝ်ႈဢၼ်ပဵၼ်ပေႃႈလဵင်ႉၶူၵ်ႉ ပေႃႈလဵင်ႉၸဝ်ႈၶူၵ်ႉဝႃႈ ပီႈဢဝ်ၶဝ်တေဢဝ်ငိုၼ်းၶႃႈႁႃႉ။ မၼ်းမိူဝ်ႇပႄႇၸႂ်ဢဝ်ၶႃႈ ပီႈၼွင်ႉၶဝ်ၶႃႈ။ မိူဝ်ႈလႂ်တေပူၼ်ႉဝူတ်ႈဢၼ်ၼႆႉ တွၼ်ႈၼင်ႇတေၵႂႃႇတီႈၵျွင်းမုၼ်ၸဝ်ႈ ၵႂႃႇၵူႈငိုၼ်း ၵူႈငိုၼ်းတီႈၼႂ်းဝူင်းမႄႈ တႃႇပိူဝ်ႈတႃႇမႃးၸႂ်ႉၸၢႆႇတီႈၼႂ်းႁိူၼ်း။ ၵူၼ်းတီႈဢၼ်ဢႃႇယုလဵၵ်ႉလိူဝ်သေပိူၼ်ႈတီႈသုတ်း ယူႇတီႈၼႂ်းၵႄႈၵၢင် ၵူၼ်းဢႃႇယု 40 ပၢႆၼႆႉ ၵူၼ်းဢႃႇယု 18 19 ၼႆႉ မီးၶႃႈၵေႃႉလဵဝ် ၵၢၼ်ၼင်ႈႁႄႉၶၢမ်ႇသိၼ်ႁႃႈသဵၼ်ႈ ၸွမ်းပိူၼ်ႈ ပိူဝ်ႈတႃႇတေလႆႈငိုၼ်းမႃး 100,000 ၶႃႈ ပီႈၼွင်ႉၶဝ်ၶႃႈ။ မႃးၽႅဝ်ႁိူၼ်း မႃးပွင်ႉ မေးဢမ်ႇဢဝ်ထႅင်ႈဢဝ်ၼီႈၼႆႉ လီဢၢႆပိူၼ်ႈ ဢမ်ႇၶႂ်ႈၵူႈငိုၼ်း လီၸၢတ်ႈ လီၸင်း လီမိူဝ်ႇ လီဢိမ်ႇ။ ၵူၺ်းၵႃႈဝႃႈ မႄႈဢမ်ႇၸၢင်ႈႁဵတ်းပၼ်ႁႅင်းပႃး။ တေပူၼ်ႉဢဝ်ၵၼ်ၼႃႇ ထႅင်ႈဢိတ်းငႄႈ။ ႁေး ၶၼ်ၼႆႉငႄႈ ႁဝ်းႁႃလဵင်ႉမႃး သူပေႃးၵေႃႉယႂ်ႇဢႃႈ။ ႁၼ် မႄႈႁဝ်းၶဝ်ၵေႃႈ မီးသဵၼ်ႈတၢင်းလိူၵ်ႈ ၶဝ်ၵေႃႈ လိူဝ်ႁႄႉဝႃႈပၼ်ႁႅင်းႁဝ်း။ မႃးဝႃႈ မၢင်လႆႈမႃး ႁဝ်းႁိူဝ်ႉ ႁဝ်းမွႆႈၸႂ် ႁဝ်းၵႂႃႇ ႁဝ်းလီဢၢႆပိူၼ်ႈၸဝ်ႈဢႃႈ ၸိူင်ႉၼႆ။ တွၼ်ႈတႃႇၶဝ်တေလဵင်ႉႁဝ်း ပီႈၼွင်ႉယႂ်ႇမၼ်း ၶဝ်လႆႈၶၢမ်ႇၼႃႈတၢင်းဢၢႆ လႄႈ ၶၢမ်ႇတၢင်းၸဵပ်းသႅပ်ႇ တီႈဢၼ်ပိူၼ်ႈဝႃႈမႃးတီႈၶဝ်ၼႆႉ တေၼမ်တၢၼ်ႇလႂ်ၶႃႈ။ ၸွင်ႇမႅၼ်ႈ မႅၼ်ႈ။ ၸင်ႇယၢမ်ႈမီးမႄႈတုၵ်ႉၶ ၸွင်ႇယၢမ်ႈၵိူတ်ႇမႃးတီႈၼႂ်းၼႃႈႁိူၼ်းဢၼ်တုၵ်ႉၶၶႃႈႁိုဝ် ပီႈၼွင်ႉၶဝ်။ ၸင်ႇယၢမ်ႈၶႃႈ။ ၸင်ႇယၢမ်ႈၵူႈငိုၼ်းပိူၼ်ႈၶႃႈ ပီႈၼွင်ႉၶဝ်ၶႃႈ။ လႄႈ ၼၼ်ႉလႄႈ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉ ႁဝ်းမီးသုၼ်ႇတိုဝ်ႉတၢင်း ပုင်ႇၽေႃႇတသၢႆး ၸၢတ်ႈပၢၼ်ႁဝ်းလႆႈ 100% ၼႆ ယႃႇလိုမ်းၶႃႈ ပီႈၼွင်ႉၶဝ်ၶႃႈ။ လႄႈ လွင်ႈၸဵပ်း ယဝ်ႉၵေႃႈ လွင်ႈတိူဝ်ႉၸႂ် ၸိူဝ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ႁႂ်ႈလိုမ်းႁၢႆပႅတ်ႈ၊ ပဵၼ်ႁႂ်ႈပဵၼ်ႁႅင်းၸႂ် ပိူဝ်ႈတႃႇႁဝ်းတေၶိုၼ်းတေႃႇသူႈ ပိူဝ်ႈတႃႇတေတိုၵ်းတေႃးပၢၵ်ႈပႅတ်ႈ လွင်ႈတၢင်းၽၢၼ်ၶႃႈ ပီႈၼွင်ႉၶဝ်။ ၵဵပ်းဝႆႉ ႁႂ်ႈပဵၼ်သိုၵ်းပိုၼ်းၶွင်တူဝ်ၸဝ်ႈၵဝ်ႇၶႃႈ။ ဢမ်ႇၸႂ်ႈဝႃႈ ၵဵပ်းယဝ်ႉ ႁႂ်ႈဢဝ်မႃးပဵၼ်လွင်ႈၸဵပ်းၸႂ် ဢမ်ႇၸႂ်ႈ။ ဢဝ်မႃးပဵၼ်တွၼ်ႈတႃႇတေတွပ်ႇတႅၼ်းပိူၼ်ႈၸႂ်ၶႃႈ ပီႈၼွင်ႉၶဝ်၊ ပိူဝ်ႈတႃႇတေဢဝ်တိုၵ်းပႅတ်ႈလွင်ႈတၢင်းၽၢၼ် မိူဝ်ႈၵဝ်ႇၵဝ်ႇ မိူဝ်ႈပူၼ်ႉမႃးၶႃႈဢေႃႈ။ ၸွင်ႇမႅၼ်ႈၶႃႈ။ ၼႆၶႃႈ ပီႈၼွင်ႉၶဝ် မႃးမိူင်းထႆး မႄႈဢွၵ်ႇပွၵ်ႇဝႃႈ တေၵႂႃႇႁဵတ်းသင်မိူင်းထႆး ၵႂႃႇမိူင်းထႆးၵေႃႈ ၵႂႃႇႁႃႁဵတ်းလုၵ်ႈလဵင်ႉပိူၼ်ႈၵူၺ်း တေၵႂႃႇႁဵတ်းသင် ယဝ်ႉၵေႃႈ ၵေႃႈဢမ်ႇၶႂ်ႈပၼ်မႂ်းၵႂႃႇၵေႃႈၼေႃႈ၊ ယူႇတီႈႁိူၼ်းၵေႃႈ ပေႃးဢမ်ႇပၼ်မႂ်းႁဵတ်းၵၢၼ် တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ဢဝ်ၼႃႇ။ ၵူဝ်ယူႇတီႈႁိူၼ်းၼႆႉၵေႃႈ ၵႂႃႇၽူၺ်းၵႂႃႇလၢမ်းမႃးႁေ ပေႃးပိူၼ်ႈမႃးမွၵ်ႇမႃးထိုင်ဝႃႈ ၸိူင်ႉၼႆၵေႃႈ လူဝ်ႇၵႂႃႇႁေ ၶႃႈၼႆႁေ ၵူၺ်းၵႃႈဝႃႈ ၶႃႈဢမ်ႇၶႂ်ႈပဵၼ်ၸိူင်ႉၼၼ်ၼႆ။ တွၼ်ႈတႃႇတေၵႂႃႇၽူၺ်းၵႂႃႇလၢမ်း မီးငိုၼ်း လႆႈၵႂႃႇႁႃၵူႈငိုၼ်းပိူၼ်ႈႁေၵႂႃႇ ၸွင်ႇယၢမ်ႈပဵၼ်ၶႃႈ။ တွၼ်ႈတႃႇတေၵႂႃႇၽူၺ်း လႆႈၵူႈငိုၼ်းပိူၼ်ႈႁေၵေႃႈ ၵႂႃႇၽူၺ်းၼႃႇ။ တွၼ်ႈတႃႇတေသိုဝ်ႉသိူဝ်ႈၶူဝ်းမႂ်ႇၵေႃႈ လႆႈၵူႈငိုၼ်းပိူၼ်ႈႁေၵေႃႈ သိုဝ်ႉသိူဝ်ႈၶူဝ်းမႂ်ႇ ၸိူဝ်းၼႆႉၵေႃႈ ၽၢၼ်ႇမႃးမိူၼ်ၵၼ်ၶႃႈ။ ၵေႃႈလႄႈမႃးမိူင်းထႆး မႃးမိူင်းထႆး မၢႆထီႉၼိုင်ႈ ပိူဝ်ႈတႃႇတေမႃးပေႇၼီႈပေႇၶွတ်ႇ တီႈဢၼ်မီးတီႈႁိူၼ်း။ မၢႆထီႉသွင်ၵေႃႈ ပိူဝ်ႈတႃႇတေၵဵပ်းငိုၼ်းၼိုင်ႈၵွၼ်ႈ ပိူဝ်ႈတႃႇတေမိူဝ်းလူင်းတိုၼ်း ပိူဝ်ႈတႃႇတေပူၵ်းတင်ႈ ၽဝၸူဝ်ႈၸၢတ်ႈပၢၼ် ပိူဝ်ႈတႃႇတေၶိုၼ်းမိူဝ်းပုင်ႇၽေႃႇ ဢၼ်ပဵၼ်ပဝ်ႉမၢႆယိူင်းဢၢၼ်း တီႈဢၼ်ၶႃႈၶႂ်ႈပိုတ်ႇလၢၼ်ႉ ယဵပ်ႉၶူဝ်းဢၼ်ယႂ်ႇယႂ်ႇၶႃႈ။ ဢၼ်ၼႆႉၶိုဝ်းၶႃႈမီးပဝ်ႉမၢႆသွင်ဢၼ်ၼႆႉႁေၵေႃႈ ၸင်ႇၵွႆႈမႃးမိူင်းထႆး။ မီးၽႂ်ၽွင်ႈ လူင်လူင်လၢႆလၢႆႁေၵေႃႈ မႃးမိူင်းထႆးလူၺ်ႈတီႈဢမ်ႇမီးပဝ်ႉမၢႆၶႃႈ။ ၸွင်ႇမီးၶႃႈ ပီႈၼွင်ႉၶဝ်၊ ၸွင်ႇမီးၶႃႈ။ ၵေႃႈမီး ၵူႈၵေႃႉၵေႃႈမီးပဝ်ႉမၢႆမိူၼ်ၵၼ်။ မႃးၽႅဝ်တီႈၼႂ်းမိူင်းထႆးယဝ်ႉ၊ မႃးၽႅဝ်တီႈၼႂ်းမိူင်းထႆးယဝ်ႉ ႁိူၺ်း ဢမ်ႇႁူႉဝႃႈတေလႆႈယူႇၸွမ်းၽႂ်၊ ဢမ်ႇႁူႉဝႃႈတေလႆႈၺႃးၵူၼ်းၸိူင်ႉႁိုဝ်၊ ဢမ်ႇႁူႉဝႃႈတေလႆႈၺႃးပေႃႈလဵင်ႉမႄႈလဵင်ႉၸိူင်ႉႁိုဝ်ၽွင်ႈ၊ ဢမ်ႇႁူႉဝႃႈတေၺႃးႁဵတ်းၵၢၼ်မဵဝ်းႁိုဝ်လၢႆလၢႆ။ ၺႃးၵၢၼ်ဢၼ်ၶႃႈ တိုၼ်ႇၵၢင်ၼႂ် 4 မူင်းၶႃႈဝႃႈ၊ တိုၼ်ႇၵၢင်ၼႂ် 4 မူင်း ဢႃႁၢၼ်ၵၢၼ်ၵိၼ် ၶဝ်ႈသွႆးဢေႃႇတေႃႇ လႄႈတင်းၶႆႇၵႆႇၶႃႈ ပီႈၼွင်ႉၶဝ်၊ ၶဝ်ပၼ်ဝႆႉသွင်မဵဝ်း ႁႂ်ႈၵိၼ်ဢၼ်ၼၼ်ႉ ႁဝ်းၵေႃႈႁဵတ်းၵၢၼ်ၶႃႈဝႃႈ။ တႄႉတႄႉ သဵၼ်ႈၸႂ်ၵမ်းလဵဝ်ဝႃႈ ဢမ်ႇႁဵတ်း။ ယွၼ်ႉမႃးမိူင်းထႆး ဢမ်ႇပႆႇႁိုင် လိုၼ်းသုတ်း မီးတၢင်းပဵၼ်ဢသႃႇဢေႇ ႁဝ်းၵေႃႈ လႆႈၵႂႃႇၶိုၼ်ႈႁူင်းယႃ လူၺ်ႈတီႈဢမ်ႇမီးဝတ်းမိူဝ်းမီးဝႆႉ။ ပေႃးမိူၼ်ၸိူင်ႉၼၼ်မႃး ဢမ်ႇတၢႆပႅတ်ႈႁေၵေႃႈၶႃႈ ပီႈၼွင်ႉၶဝ်ၶႃႈ။ ပေႃးဝႃႈၼႆ ဢမ်ႇတၢႆၵေႃႈ မိူၼ်ၼင်ႇတၢႆၶႃႈ။ ၵေႃႈလႄႈ တႄႉတႄႉ သဵၼ်ႈၸႂ်ဢမ်ႇႁဵတ်းၶႃႈ။ ႁဵတ်းၸူၼ်ၵႂႃႇ မႃးၺႃးၵၢၼ်မႄႈဝၢၼ်ႈ တီႈဢၼ်ႁဵတ်းၵၢၼ် လဵင်ႉလူလုမ်းလႃးၵူၼ်းထဝ်ႈၶႃႈၼေႃႈ။ 1 လိူၼ် မီးလၢႆးလႆႈ 10,000 ဝၢတ်ႇၶႃႈ။ ၵၢၼ်ၼႆႉၼႆႉၼႆၸိုင်ၼႆႉ မႄႈလဵင်ႉၵေႃႈၸႂ်လီ ၽႂ်ဢမ်ႇတေႃႇၵဝ်းၽႂ်ၶႃႈ။ ၵူၺ်းၵႃႈဝႃႈ ပေႃးထိုင်လိူၼ်မႃး မႄႈလဵင်ႉဢမ်ႇၶႂ်ႈၸၢႆႇပၼ်ငိုၼ်းလိူၼ်ဢႃႈ လႆႈယွၼ်းဢဝ်ဢႃႈ။ လႄႈၶႃႈၵေႃႈ မိူဝ်ႇပေႇၸႂ်ဝႃႈ ပႂ်ႉႁႂ်ႈပိူၼ်ႈပၼ်ယဝ်ႉၵွၼ်ႇ ၸင်ႇၵွႆႈလႆႈၼႆႉ ၶႃႈဢမ်ႇၶႂ်ႈလႆႈၽဝဢၼ်ၼႆႉၶႃႈ ပီႈၼွင်ႉၶဝ်။ ပႂ်ႉႁႂ်ႈပိူၼ်ႈပၼ် ပႂ်ႉႁႂ်ႈပိူၼ်ႈပၼ် ပႂ်ႉႁႂ်ႈၵႂႃႇယွၼ်းယဝ်ႉၵွၼ်ႇ ၸင်ႇၵွႆႈလႆႈၼႆႉ ဢမ်ႇပႃးဝႃႇသၼႃႇတွၼ်ႈတႃႇတေဢဝ်ၸိူင်ႉၼၼ်ၶႃႈ ပီႈၼွင်ႉၶဝ်ၶႃႈ။ ၸွင်ႇမိူၼ်ၵၼ်ၶႃႈႁိုဝ်။ ဢမ်ႇၶႂ်ႈပႂ်ႉၶႃႈ။ တႄႉတတ်းသဵၼ်ႈၸႂ် ၶႂ်ႈလႆႈတိုဝ်ႉတၢင်းၵူႈတႃႇသေႇၶႃႈဢေႃႈ။ ၶႂ်ႈလႆႈတိုဝ်ႉတၢင်း မႃးပေႃးမၢင်လႆႈမႃး ၸႂ်တူၵ်း ႁဵတ်းၵၢၼ်လၢႆလိူဝ်လၢႆဝၼ်း မီးၽႂ်မႃးပၼ်ႁႅင်းၽွင်ႈၶႃႈ။ မီးဢေႃႈ မီးဢေႃႈ မီးၸိူင်းၼႃႇ မီးၽႅင်းၵႂၢမ်းၶႃႈ ပီႈၼွင်ႉၶဝ် မီးၵေႃႉႁၵ်ႉငႆႈ ၸူၼ်ၵႂႃႇလိုမ်းပဝ်ႉမၢႆ ထႅင်ႈၵမ်းၶႃႈ ပီႈၼွင်ႉၶဝ်ၶႃႈ။ ပေႃးႁိူမ်ႈဝႆႉမႃးပဵၼ်ႁိုဝ် ဢိူဝ်ႈ လိုဝ်ႈၽွင်ႈဢိူဝ်ႈ ပေႃးမိူဝ်ႈၸၢၼ်ႈၸႂ်မႃးမိူဝ်ႈလႂ် ဢိူဝ်ႈ ထႅင်ႈ 3 ပီမႃးၵွၼ်ႇလႄႈ ယဵၼ်ၵွၼ်ႇဢိူဝ်ႈ ယဵၼ်ၵွၼ်ႇဢိူဝ်ႈ။ ၸွင်ႇယၢမ်ႈၺႃးပိူၼ်ႈ ၸွင်ႇယၢမ်ႈၺႃးပိူၼ်ႈပွတ်ႇၸႂ်ၸိူင်ႉၼႆၶႃႈ။ ၸွင်ႇယၢမ်ႈၺႃး ၺႃးဢိူဝ်ႈ မၢင်ၸိူဝ်းၵေႃႈယၢမ်ႈၺႃး မၢင်ၸိူဝ်းၵေႃႈယၢမ်ႈၺႃး ၸူၼ်ၵႂႃႇလိုမ်းပဝ်ႉမၢႆ။ မၢင်ၸိူဝ်းပိူၼ်ႈယူႇတီႈၼႂ်းမိူင်းထႆး ယူႇဢၢၼ်ႇႁူဝ် 10 ပီ 20 ပီ မႃးပေႃးမၢင်လႆႈမႃး ယူႇၸူၼ်လိုမ်းပဝ်ႉမၢႆၵေႃႈမီး လႄႈၶႃႈၵေႃႈ ၵိူပ်ႇဢဝ်ပဵၼ်ၵူၼ်းၵေႃႉၼၼ်ႉၼိုင်ႈၵေႃႉၶႃႈ ပီႈၼွင်ႉၶဝ်ၶႃႈ။ ၵၢမ်ႇလီ ၵၢမ်ႇလီ ဢၢပ်ႉလၢႆးၶွင်ၶႃႈ ႁူဝ်ၼႃႈလူင်ပီႈၼၢင်းထူၺ်းလူႇ လႄႈၶႃႈသုၼ်ႇတူဝ်ၶႃႈၵေႃႈ ပဵၼ်ၵူၼ်းၵေႃႉတီႈယၢမ်ႈမုင်ႈမွင်းတိုဝ်ႉတၢင်းမႃးၵူႈတႃႇသေႇ လႄႈၶႃႈၵေႃႈယၢမ်ႈလၢတ်ႈတေႃႇတူဝ်ၶႃႈဝႃႈ ပေႃးၸၢမ်းႁဵတ်းဝႃႈ တိုဝ်ႉတၢင်းဢၼ်လႂ်ဢၼ်ၼိုင်ႈ ၶဝ်ႈမႃးတီႈၼႂ်းၸၢတ်ႈပၢၼ်ၵဝ် ပေႃးၼႆၸိုင်ၼႆႉ ၵေႃႈတေဢဝ်ႁႂ်ႈပေႃးတဵမ်တီႈလူး လႄႈပၼ်ၶေႃႈမၼ်ႈၵႅၼ်ႇဝႃႈ တေဢၢၼ်းၶတ်းၸႂ်ႁႂ်ႈပေႃးတဵမ်တီႈ။ ၽိူဝ်ႇဝႃႈ တိုဝ်ႉတၢင်းမႃးၽႅဝ်တီႈၼႂ်းမိုဝ်းတႄႉတႄႉ ဢိုတ်းႁူပႅတ်ႈၶႃႈ ပီႈၼွင်ႉၶဝ်ၶႃႈ။ ပိူဝ်ႈ ဢမ်ႇဢိူဝ်ႈ ဢမ်ႇၵျိူၵ်ႈ ၶၢၼ်ႉလၢတ်ႈတေႃႇၵူၼ်း ၶၢၼ်ႉသုၵ်ႉသၵ်ႉၵူၼ်း ၶၢၼ်ႉယၵ်ႉတူၺ်းၼႃႈၵူၼ်း ၶၢၼ်ႉၶၢႆၶူဝ်းၶွင် ယဝ်ႉၵေႃႈ တွင်ႉတၢင်ႇ ပူဝ်ႉသ်တိၵ်းတိၵ်းၶႃႈ။ ဢၢပ်ႉလၢႆးပွၵ်ႇဝႃႈ ၼွင်ႉ ပိုတ်ႇၸႂ်ႁႄၵေႃႈ လဵပ်ႈႁဵၼ်းဢွၼ်တၢင်းၵွၼ်ႇလႄႈ ပႃးဝႃႇသၼႃႇ။ ဢၢပ်ႉလၢႆးပွၵ်ႇဝႃႈ ၵၢၼ်တီႈၼွင်ႉပႃးဝႃႇသၼႃႇတႄႉတႄႉ ပဵၼ်ၵၢၼ်ဢီႈသင်လႃႇၼၼ်ႉ ၵၢၼ်ယဵပ်ႉၶူဝ်းၶႃႈ။ ၶိုၼ်းႁိထၢမ်ဝႃႈ မိူဝ်ႈလဵဝ်ၼွင်ႉလႆႈယဵပ်ႉႁႃႉၶူဝ်း ၼႃႈမႆႈပီႈၸဝ်ႈၶႃႈ။ မိူဝ်ႈပိူၼ်ႈထၢမ်မႃးၸိူင်ႉၼႆ ၵေႃႈပႆႇလႆႈယဵပ်ႉ။ ဢၼ်ၶတ်းၸႂ်ၵူႈဝၼ်းဝၼ်းၼႆႉ ပိူဝ်ႈတႃႇတေလႆႈမိူဝ်းၶိုၼ်းယဵပ်ႉၶူဝ်း ၸႂ်ႈႁႃႉ ၸႂ်ႈႁႃႉ။ ပေႃးၸၢမ်းႁႄဝႃႈ ၼွင်ႉ ၵၢၼ်တီႈဢၼ်မႄႈဝႃႈၼႆႉ ပေႃးၸၢမ်းႁႄဝႃႈ ၼွင်ႉပွၵ်ႇဝႃႈ ၼွင်ႉပႃးဝႃႇသၼႃႇလႄႈ ႁဵတ်းပိူဝ်ႈတႃႇလႆႈငိုၼ်းလႄႈ ပိူဝ်ႈတႃႇတေမီးငိုၼ်းလူင်းတိုၼ်း ပိူဝ်ႈတႃႇတေမိူဝ်းယဵပ်ႉၶူဝ်း ပေႃးၼႆၸိုင်တႄႉ တၢင်းႁဵတ်းၵၢၼ်လၢႆးလိူၼ်လၢႆးဝၼ်း ၼွင်ႉၼိုင်ႈၽၢႆႇႁႄ ယဝ်ႉၵေႃႈ တၢင်းဢဝ်တိုဝ်ႉတၢင်းဢၼ်ၼႆႉၼိုင်ႈၽၢႆႇ ႁဵတ်းၵူႈၵႂႃႇၸွမ်းၵၼ် ၼွင်ႉတင်ႈပဝ်ႉဝႃႈ 3 ပီၵွၼ်ႇ ၸင်ႇၵွႆႈမိူဝ်း။ ပေႃးၸၢမ်းႁႄ ၼႂ်းၶၢဝ်းတၢင်းႁဵတ်းလႆႈႁဵတ်း 1 ပီ လိုမ်းၼၼ်ႉၵေႃႈ 2 ပီၶၼ်ႈၼႆႉၵူၺ်း လႄႈမီးငိုၼ်းလူင်းတိုၼ်း မီးလၢႆးလႆႈတီႈၼႂ်းၼႆႉၼိုင်ႈၽၢႆႇႁႄ ယဝ်ႉၵေႃႈ ၵၢၼ်မႄႈဝၢၼ်ႈၼိုင်ႈၽၢႆႇ ႁဵတ်းၵူႈၵႂႃႇၸွမ်းၵၼ် ယဝ်ႉၵေႃႈ ၸဵဝ်းလႆႈမိူဝ်းယဵပ်ႉၶူဝ်းဝႆးဝႆးလူး ၼွင်ႉဢဝ်ႁႃႉၼႆ ဝၢင်းဝႃႈ တေဢဝ်ႁႃႉ ပေႃးမိူၼ်ၼၼ် ၼၼ်ႉၵေႃႈ ဢမ်ႇလိူၵ်ႈၸုတ်ႇတီႈဢၼ်ႁဝ်းဢမ်ႇၵျိူၵ်ႈၶႃႈ ပီႈၼွင်ႉၶဝ်ၶႃႈ။ တိုဝ်ႉတၢင်းၼႆႉ ပိၵ်ႉသမ်ႉဝႃႈ ႁဝ်းတေဢမ်ႇၵျိူၵ်ႈဢိူဝ်ႈၼႆသေတႃႉ ပေႃးၸၢမ်းႁႄဝႃႈ ၵျိူၵ်ႈၸုတ်ႇတီႈဢၼ်မၼ်းပၼ်လႆႈ ပေႃးၼႆၸိုင်ၼႆ ဢဝ်ၶႃႈ ပီႈၼွင်ႉၶဝ်။ မႃးသလၢႆးထႅင်ႈဢၼ်ၶႃႈ။ ပိုတ်ႇၸႂ်လဵပ်ႈႁဵၼ်းတီႈၼႂ်းလၢႆး ၶဝ်ႈၵႂႃႇတီႈၼႂ်းလၢႆး ပေႃးဢမ်ႇႁူႉ ပေႃးတၼ်းပိူၼ်ႈလႃႇၶႃႈ။ ပဵၼ်ၵႂၢမ်းမၢၼ်ႈလၢႆလၢႆ လၢတ်ႈဢီႈသင်ၵေႃႈဢမ်ႇႁူႉ ႁိူဝ်ႉမွႆႈၸႂ် သုၵ်ႉသၵ်ႉ ပဵၼ်မၢၼ်ႈတင်းၼၼ်ႉၼႃႇ ၵျိူၵ်ႈၶႃႈ။ ပေႃးၶဝ်ႈၵႂႃႇတီႈၼႂ်းဝဵင်းၼိုင်ႈပွၵ်ႈၼႆ ပေႃးပိူၼ်ႈမႃးလၢတ်ႈတေႃႇႁဝ်းၼိုင်ႈပွၵ်ႈ ပႄႇတူဝ်လႄႈၼႆ ၶႂ်ႈသၵ်ႉပၼ်ၼမ်လဵဝ် ၶႂ်ႈၵဵဝ်ႇႁႃၼႆ ၶႂ်ႈဝႃႈၼႆၼမ်လဵဝ်ၵွၼ်ႇၼႃႇ။ ဢမ်ႇၵျိူၵ်ႈ ဢမ်ႇၵျိူၵ်ႈၶႃႈ ပီႈၼွင်ႉၶဝ် သုၵ်ႉသၵ်ႉၶႃႈ။ ပေႃးမၢၼ်ႈမႃးလႄႇတီႈႁိူၼ်းဝႃႈၸိူင်ႉၼႆ ယႃႇဝႃႈမၢၼ်ႈၼႆႉ မၢၼ်ႈမႃးၶၢႆမေႃႈၶၢႆဝၢၼ်ႇတေႃႇၵေႃႈ ၶၢၼ်ႉၵႂႃႇၼင်ႈလၢတ်ႈတေႃႇၶဝ်ၶႃႈ ပီႈၼွင်ႉၶဝ် ၶၢၼ်ႉၶၢမ်ႇၶႅၵ်ႇ ၸွင်ႇယၢမ်ႈပဵၼ်ၶႃႈ ပီႈၼွင်ႉၶဝ်ၶႃႈ။ ၼၼ်ႉလႄႈ ၵႄႈၵႃႈဝႃႈ တီႈၼႂ်းၵုမ်ႇလၢႆးၼႆႉ ပဵၼ်မၢၼ်ႈလၢႆလၢႆ ပိၵ်ႉသမ်ႉဝႃႈ သပ်းလႅင်းလူၺ်ႈတီႈပဵၼ်ၽၢႆႇမၢၼ်ႈလၢႆလၢႆဢိူဝ်ႈၼႆသေတႃႉၵေႃႈ ၵႄႈၵႃႈဝႃႈ တၢင်းၸိုၵ်းၸႂ်ငုတ်ႉငိတ်ႉၶႃႈ ငုတ်ႉငိတ်ႉ လူင်းလႅင်းယဝ်ႉပလိုပ်ႈ မႃးထူဝ်းႁႃဢၢပ်ႈလၢႆး ဢၢပ်ႈလၢႆး ပဵၼ်ၵၢၼ်ဢီႈသင်မဵဝ်းၼႆ လၢတ်ႈၵႂၢမ်းမၢၼ်ႈလၢႆလၢႆ ၵႂၢမ်းတႆးဢမ်ႇမီးႁႃႉ ၵႂၢမ်းထႆးဢမ်ႇမီးႁႃႉ။ ပေႃးၸၢင်ႈမႄႈဝႃႈ ၶဝ်သပ်းလႅင်းပၼ်ၵႂၢမ်းထႆးၵေႃႈ သမ်ႇပၢႆဝႃႈ တေဢမ်ႇပွင်ႇၸႂ်ၼႆထႅင်ႈၵွင်ႈ မီးၵႂၢမ်းတႆးၼွင်ႉ ၵႂၢမ်းထႆးၵေႃႈ မီးတႄႉမီးယူႇ ၵႄႈၼႃႇဝႃႈ ၼွင်ႉလဵပ်ႈႁဵၼ်းဢၼ်ၼႆႉၵွၼ်ႇ သတိပေႃးဢမ်ႇၶႂ်ႈထွမ်ႇဢႃႈ။ မီးၽႂ်ယၢမ်ႈၸႂ်ၸႃႉငုတ်ႉငိတ်ႉႁႄၵေႃႈ ယၢမ်ႈၶိုၼ်းပွင်ႉပၼ်ဢၢပ်ႈလၢႆးတူဝ်ၸဝ်ႈၵဝ်ႇၽွင်ႈၶႃႈ။ မီးၶႃႈ မီးဢႃႈ။ ပေႃးမီးဝၼ်းၼႆႉၸိုင်ၼႆ ယႃႇလိုမ်းၵႂႃႇတွင်းပၢၼ်ႇၶဝ်ၼႃႈ။ သုၼ်ႇတူဝ်ၶႃႈၵေႃႈ ပဵၼ်ၵူၼ်းတီႈဢၼ်ဝႃႈ ပွင်ႉတေႃႇဢၢပ်ႈလၢႆး တင်းပွင်ႉတင်းႁႆႈဢႃႈ ပွင်ႉလၢႆလၢႆၵူၺ်း ဢမ်ႇၸႂ်ႈႁႆႈလူၺ်ႈ။ မၢႆထိုင်ဝႃႈ ၶႃႈပဵၼ်ၵူၼ်းၶီႈပွင်ႉၼႆၵေႃႈ ဝႃႈႁႄလႃႈ။ ဢိူဝ်ႈ ၼႃႇၼေႃႈ ၵေႃႈလႄႈ တႅပ်းတတ်းသဵၼ်ႈၸႂ် ၶဝ်ႈလဵပ်ႈႁဵၼ်း ၶဝ်ႈလဵပ်ႈႁဵၼ်း ၸူၼ်ၵႂႃႇႁၼ်တိုဝ်ႉတၢင်း 3 ဝၼ်းၶႃႈၼေႃႈ သမၵ်ႉဢဝ်မၢႆဝႅပ်ႉသၢႆႉ။ ငိုၼ်း สมัคร ဢဝ်မၢႆဝႅပ်ႉသၢႆႉ 1 လိူၼ်တေႃႇ 1 လိူၼ် ငိုၼ်းလိူၼ်ဢွၵ်ႇမႃး မၢင်ပွၵ်ႈမၢင်လႂ်မႃး ငိုၼ်းၸွမ်ထွင်းၵိုတ်း 20 ဝၢတ်ႇ ၵိုတ်း 20 ဝၢတ်ႇ ငိုၼ်း สมัคร 300 ဝၢတ်ႇ ငိုၼ်း สมัคร ဝႅပ်ႉသၢႆႉၼၼ်ႉၼႆႉ ၸိုင်ၼႆ ဢမ်ႇမီး လႆႈၵႂႃႇႁႃၵူႈပိူၼ်ႈၶႃႈဢေႃႈ။ 300 ဝၢတ်ႇၵူၺ်းၵေႃႈ လႆႈၵူႈပိူၼ်ႈၶႃႈဢေႃႈ။ ၵၢမ်ႇလီ ၵတ်ႉၵၢတ်ႈ မႄႈလဵင်ႉပေႃႈလဵင်ႉ ပၼ်ငိုၼ်းၵႃႈၵပ်းၶဝ်ႈ 1 ဝၼ်း 100။ ပေႃးၸၢမ်းႁဵတ်းဝႃႈ ပေႃႈလဵင်ႉမႄႈလဵင်ႉ ပၼ်ငိုၼ်းၵႃႈၵပ်းၶဝ်ႈ ပေႃးၼႆၸိုင်ၼႆ မၢင်ဝၼ်း ဢၢတ်ႇၸႃႇတေမီးမိူဝ်ႈၶႃႈၵိၼ်ၶဝ်ႈသွႆး ဢေႃႇတေႃႇ ၼိုင်ႈႁေႃႇ ႁဵတ်းသၢမ်တႃႇၵေႃႈ ၸၢင်ႈပဵၼ်လႆႈၼႃႇ။ ထိုင်ၶၼၢတ်ႈၶႃႈ ဢူႈသႃႇပေႇပၼ်တီႈႁိူၼ်း လူဝ်ႇတႅၼ်းၼီႈၶႃႈ ပီႈၼွင်ႉၶဝ်။ ဢွမ်ဢိတ်းၵိၼ် ဢွမ်ဢိတ်းၸႂ်ႉ ဢွမ်ဢိတ်းၸၢႆႇ။ ဢပ်ႉလၢႆး บอกว่า ပီႈတေ สมัคร ဢဝ်ၼႃႇ ၼႃႉတေ สมัคร ဢဝ်ၼႃႇ โอเค สมัคร။ ဢပ်ႉလၢႆး ငမ်းတိုၼ်းငမ်းတၢၼ်း สมัคร ႁဝ်းၵေႃႈ ဢမ်ႇပွင်ႇၸႂ် ၵေႃႈ สมัคร မိူၼ်ၶဝ်ၶႃႈ။ สมัคร မီးၽႂ်ၽွင်ႈၶႃႈ สมัคร လူၺ်ႈတီႈဢမ်ႇႁူႉဢီႈသင် ၸင်ႇမီးၶႃႈ ပီႈၼွင်ႉၶဝ်။ ၸိူဝ်းတီႈဢၼ်ပႆႇလႆႈ สมัคร ၸင်ႇမီးၶႃႈ။ ပေႃးမီး ပေႃးၼႆၸိုင်ၼႆ ထွမ်ႇဢဝ်လီလီ ဝၼ်းမိူဝ်ႈၼႆႉၶႃႈၼေႃႈ။ ပိူဝ်ႈၼႆလႄႈ သုၼ်ႇတူဝ်ၶႃႈၵေႃႈ ဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်ၶႃႈႁူႉလိူဝ်သေပိူၼ်ႈတီႈသုတ်းၵေႃႈၶိုဝ်း ပေႃးၸၢမ်းဝႃႈ สมัคร ယဝ်ႉ တေမီးသုၼ်ႇတိုဝ်ႉတၢင်းလႆႈ ၵႃႈၶၼ်ၶူဝ်းၶွင်ငဝ်ႈတိုၼ်း မိူၼ်ၸိူင်ႉၼွင်ႉၸၢႆးယဵၼ်ႁၢၼ် သပ်းလႅင်းၵႂႃႇမိူဝ်ႈၵႆႈ။ ႁူႉတီႈၸုတ်ႇၼၼ်ႉႁေၵေႃႈ สมัคร ၶႃႈ ပီႈၼွင်ႉၶဝ်။ สมัคร ၵႂႃႇယဝ်ႉ ลงทุน ลงทุน လိူၵ်ႈတွၼ်ႈမူႇၼႃႈၵၢၼ် ႁႂ်ႈပဵၼ်ၽူႈလူင်းတိုၼ်း ၶေးလဵၵ်ႉၶေးယႂ်ႇၼႆဝႃႇ။ ဢၼ်ၼႆႉၵေႃႈ ဢမ်ႇပွင်ႇၸႂ်မိူၼ်ၵၼ်ထႅင်ႈၶႃႈ။ တွၼ်ႈတႃႇတေပဵၼ်ၽူႈလူင်းတိုၼ်းၵေႃႈ တၢင်းတိုၵ်ႉလႆႈၼႃႈလဵၵ်ႉၼႃႈလႅင်ယဝ်ႉၵေႃႈ ၶိုၼ်းလႆႈၵူႈငိုၼ်းပိူၼ်ႈထႅင်ႈၵမ်းၶႃႈ ပီႈၼွင်ႉၶဝ်ၶႃႈ။ ဢၢႆႈသၵ်းတိပ်ႇတၢင်းလုၵ်ႈ ဝူၼ်ႉတူၺ်းလူး ဢႃႇယု 19 ၵူႈငိုၼ်းပိူၼ်ႈ ဢႃႇယု 40 ပီႈ ဢေႃႈ ပီႈ ၶိုဝ်းၶႃႈႁၼ်တိုဝ်ႉတၢင်းဢၼ် ၶႃႈၶႂ်ႈလူင်းတိုၼ်း ၶႃႈၶႂ်ႈသိုဝ်ႉၶူဝ်းၶွင်ၼႃႇဝႃႈ။ ၼႃႈထူၺ်ႈလူႇၶဝ် ပိူၼ်ႈၵေႃႈ ၶဝ်ၵေႃႈ ဢပ်ႉလၢႆးၵေႃႈ ၶဝ်ၵေႃႈ သိုဝ်ႉၶူဝ်းၶွင်ယဝ်ႉမူတ်းဢႃႈ။ ၵိုတ်းၶႃႈၵူၺ်း။ ပီႈၵေႃႉၼၼ်ႉ ႁိုဝ် บอกว่า ၵၢၼ်မဵဝ်းၼႆႉ ၶိုဝ်းမီးၵူၼ်းတီႈဢၼ်ႁဵတ်းယဝ်ႉ သုမ်းတင်းၼမ်တင်းလၢႆၼႃႇ။ သင်ပဵၼ်လႆႈ ပီႈဢမ်ႇၶႂ်ႈပၼ်ၼွင်ႉႁဵတ်း ယႃႇႁဵတ်း။ ၸင်ႇယၢမ်ႈမီးၵူၼ်းတီႈဢၼ်မႃးႁႄႉသဵၼ်ႈတၢင်းၸိူင်ႉၼႆၶႃႈ ပီႈၼွင်ႉၶဝ်။ ၼၼ်ႉလႄႈ ဢၼ်ၼႆႉၶိုဝ်းပဵၼ်ပၼ်ႁႃၸုတ်ႇတီႈႁဝ်းလူဝ်ႇလႆႈၽၢၼ်ႇၶႃႈဢေႃႈ။ ပဵၼ်ႁိုဝ်ၵေႃႈႁဵတ်းဢႃႈ။ လဵဝ်ပေႃးသဵင်ႈလိူၼ် ပေႃးငိုၼ်းလိူၼ်ဢွၵ်ႇမႃး ၶႃႈတေတႅၼ်းပီႈၵမ်းလဵဝ်လႄႈ။ တႅၼ်းတႄႉၼႃႇ တႅၼ်းတႄႉၶႃႈ။ ႁဝ်းၵေႃႈပဵၼ်တွင်ႈလူဝ်ႇလႆႈပဵၼ်ၵူၼ်းတီႈဢၼ်ၵတိသၸ်ႉၸႃႇ ဢၼ်မၼ်ႈၵိုမ်းၶႃႈ ပီႈၼွင်ႉၶဝ်။ ပေႃးႁဝ်းလူဝ်ႇလႆႈဝႃႈ ႁဝ်းတႅၼ်းပိူၼ်ႈၵေႃႈ ႁဝ်းၵေႃႈတွင်ႈတႅၼ်းၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မၼ်းၵေႃႈဢမ်ႇလႆႈမၵ်းမၼ်ႈဝႃႈ ႁႂ်ႈၵႂႃႇၵူႈငိုၼ်းပိူၼ်ႈ ႁဝ်းၵေႃႈမႃးလူင်းတိုၼ်း မၼ်းၵေႃႈဢမ်ႇလႆႈမၵ်းမၼ်ႈ။ ဢၼ်ၼႆႉၶိုဝ်းယူႇတီႈၵၢင်ၸႂ်သၼ်ႇတႃႉၶွင်ႁဝ်းဝႃႈ ႁဝ်းႁၼ်တိုဝ်ႉတၢင်းၵႃႈႁိုဝ်ၶၼၢတ်ႈၶႃႈဢေႃႈ။ ၵေႃႈလႄႈ ပဵၼ်ၽူႈလူင်းတိုၼ်းယဝ်ႉလဵပ်ႈလွႆး ၶူဝ်းလႆႈမႃးတင်းတိုၵ်း ဢမ်ႇႁူႉတေၸႂ်ႉတိုဝ်းၵၼ်လႆႈ။ ၸင်ႇယၢမ်ႈပဵၼ်ၶႃႈ ပီႈၼွင်ႉၶဝ် ၸင်ႇယၢမ်ႈပဵၼ် ၶူဝ်းလႆႈမႃးတင်းတိုၵ်း ဢမ်ႇႁူႉတေလႆႈၸႂ်ႉတိုဝ်းႁိုဝ် တေလႆႈၸၼ်လွၵ်းယၢမ်းႁိုဝ်ၵေႃႈ ၸႂ်ႉတိုဝ်းႁႃႉ ဢမ်ႇႁူႉ။ ၵေႃႇၾီႇ တေလႆႈၵိၼ်ၶဝ်ႈလႂ်ၵေႃႈ ဢမ်ႇႁူႉ၊ တေလႆႈၵိၼ်ဢီႈသင်လၢႆလၢႆၵေႃႈ ဢမ်ႇႁူႉ။ ယၢမ်ႈပဵၼ်ၵူၼ်းၵႂၢင်ပူၵႂၢင်ပႃ ၸိူင်ႉၼႆမႃး မိူဝ်ႈဢွၼ်တၢင်းၶႃႈဢေႃႈ။ တေဝႃႈသူင်ႇမိူဝ်းတီႈႁိူၼ်းၸိူင်ႉပိူၼ်ႈၵေႃႈ ဢမ်ႇၸၢင်ႈ။ ယွၼ်ႉႁႃႉ ယွၼ်ႉပိူဝ်ႈဝႃႈ မႄႈလႄႈတင်းပီႈၼၢင်းႁဝ်း ၺွပ်းၵူႈဝၼ်းၶႃႈ။ ၶဝ်ပွၵ်ႇဝႃႈ မႂ်းႁဵတ်းၵၢၼ်ဢီႈသင်ၸိူင်ႉၼႆၼႆႉ ပီႈၼွင်ႉၸိူဝ်ႉၶိူဝ်းႁဝ်း ဢမ်ႇတွၼ်ႉယၢမ်ႈႁဵတ်းမူႉ တေႁဵတ်းႁဵတ်းသင်ၸိူင်ႉၼႆ။ ၵမ်းပီႈသၢဝ်ၵေႃႈ ထူဝ်းမႃးႁႃ မႂ်းႁဵတ်းၵၢၼ်သင်ၵေႃႈ ၼွင်ႉၼႆႉ ၼႂ်းၸိူဝ်ႉၶိူဝ်းႁဝ်းၼႆႉ ဢမ်ႇတွၼ်ႉယၢမ်ႈႁဵတ်းၵၢၼ်မဵဝ်းၼႆႉ ၵမ်းမႃးလႆႈၶၢႆတိုၵ်းႁႂ်ႈလွၵ်းၼႃး မႂ်းတေႁိုဝ်။ ဢဝ် တီႈၼႂ်းမိူင်းထႆး ၸၢင်ႈႁိုဝ်ပႃး ပေႇသႃႇၼႃး ၸၢင်ႈႁိုဝ်ပႃး လွၵ်းၼႃးမႃးႁႂ်ႈလွၵ်း ၽႂ်တေႁိုဝ်ၸၢင်ႈမႃးလႅၼ်ၵိၼ်ၶႃႈ ပီႈၼွင်ႉၶဝ်။ တီႈၼႂ်းၸိူဝ်ႉၶိူဝ်းႁဝ်း ၽႂ်ဢမ်ႇႁဵတ်းၵေႃႈ ၶႃႈႁဵတ်းၵေႃႉလဵဝ်လႄႈ ဝၼ်းမိူဝ်ႈၼႆႉ ႁႂ်ႈပဵၼ်သထေးၵေႃႉဢွၼ်တၢင်းသုတ်း တီႈၼႂ်းၸိူဝ်ႉၶိူဝ်းၶႃႈလႄႈ တတ်းသိၼ်ၸႂ် တတ်းသိၼ်ၸႂ်ၶႃႈ ပီႈၼွင်ႉၶဝ်။ ၸၢၵ်ႇတီႈၼႂ်းပၢင်လိတ်ႉသတၢတ်ႉ တီႈၼႂ်းၸိူဝ်ႉၶိူဝ်းႁဝ်း ဢမ်ႇယၢမ်ႈႁဵတ်းၸႃႉ၊ ၼႂ်းပီႈၼွင်ႉၸိူဝ်ႉၶိူဝ်းႁဝ်း ဢမ်ႇယၢမ်ႈႁဵတ်းၸႃႉၶႃႈႁႃႉ။ ၼႂ်းၸိူဝ်ႉၶိူဝ်းၶွင်ႁဝ်းၵေႃႈ ႁႂ်ႈႁဝ်းပဵၼ်သထေးဢွၼ်တၢင်းသုတ်းပိူၼ်ႈ တီႈၼႂ်းၸိူဝ်ႉၶိူဝ်းၶွင်ႁဝ်းၶႃႈလႄႈ တတ်းသိၼ်ၸႂ်ၸိူင်ႉၼႆၶႃႈ ပီႈၼွင်ႉၶဝ် သလၢႆးၶႃႈ။ ယဝ်ႉၵေႃႈ ၶဝ်ႈတီႈၼႂ်းပၢင်သွၼ်ပၢင်သပ်းလႅင်း ယိၼ်းၸူမ်းၶွပ်ႈၸႂ်ထိုင် မႃးသူႇလၢႆဝိၼ်း တီႈဢၼ်ႁဵတ်းဢွၵ်ႇမႃး ပပ်ႉလိၵ်ႈ ဢၼ်ပဵၼ်ပိုၼ်ႉထၢၼ်ၸဝ်ႈၵၢၼ်ပၢႆးမၢၵ်ႈမီးဢၼ်ၼႆႉ ငဝ်ႈတေႃႇပၢႆ သပ်းလႅင်းပၼ်မူတ်းမူတ်းသဵင်ႈသဵင်ႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ပႃး ဢၼ်ပဵၼ် ပဵတ်ႉ Work at Home Project AEC မြန်မာ ယိၼ်းၸူမ်းၶွပ်ႈၸႂ်တႄႉတႄႉ။ ယွၼ်ႉသွင်ဢၼ်ၼႆႉလႄႈ ႁဵတ်းႁႂ်ႈၶႃႈပုင်ႈဢွၵ်ႇၵၢၼ်လၢႆးလိူၼ်လၢႆးဝၼ်းမႃးၼႆၵေႃႈ ဝႃႈလႆႈၵမ်းသိုဝ်ႈၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉဝႃႈၶႃႈဢေႃႈ။ ၶဝ်ႈမႃးတီႈၼႂ်းပဵတ်ႉၼႆႉ မီးႁူဝ်ၼႃႈၶဝ် ၸိူဝ်းတီႈမီးလၢႆးလႆႈ 1 လိူၼ် 50,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်လၢႆလၢႆ ႁၼ်ယဝ်ႉ လွင်ႈယုမ်ႇယမ်ၽိူမ်ႉၶိုၼ်ႈ။ ၵူၼ်းႁဝ်း တွၼ်ႈတႃႇတေတတ်းသိၼ်ၸႂ်ႁဵတ်းဢၼ်လႂ်ၼိုင်ႈၼႆႉၼႆႉ ၼႆၸိုင်ၼႆႉ လွင်ႈယုမ်ႇယမ်မၼ်းတွင်ႈမႃးၵွၼ်ႇ ၸင်ႇမႅၼ်ႈမႅၼ်ႈ။ ပေႃးဢမ်ႇမီးလွင်ႈယုမ်ႇယမ်ၼႆ ႁဵတ်းဢီႈသင်ၵေႃႈဢမ်ႇၸၢင်ႈၶႃႈ ပီႈၼွင်ႉၶဝ်။ ယွၼ်ႉပပ်ႉလိၵ်ႈဢၼ်ၼႆႉလႄႈ တီႈဢၼ်ႁဵတ်းႁႂ်ႈၶႃႈ မေႃလၢတ်ႈၵႂၢမ်းမၢၼ်ႈမႃး ပွင်ႇၸႂ်ၵႂၢမ်းမၢၼ်ႈမႃး ယဝ်ႉၵေႃႈ ပွင်ႇၸႂ်ၼိူဝ်ၼႃႈၵၢၼ်မႃး ဢိတ်းဢွတ်းၼႆၵေႃႈ ယွၼ်ႉပိူဝ်ႈပပ်ႉဢၼ်ၼႆႉၼႆၵေႃႈ ဝႃႈလႆႈၵမ်းသိုဝ်ႈၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉဝႃႈဝႃႈၶႃႈဢေႃႈ။ ပေႃးဝႃႈဢမ်ႇပႆႇႁူႉၸၵ်းပပ်ႉဢၼ်ၼႆႉ ပေႃးၼႆၸိုင်ၼႆ ၵပ်းသိုပ်ႇတိတ်းတေႃႇႁႃ ဢပ်ႉလၢႆးၶွင်တူဝ်ၸဝ်ႈၵဝ်ႇ။ ယွၼ်ႉပိူဝ်ႈပပ်ႉဢၼ်ၼႆႉလႄႈ ဢၼ်ႁဵတ်းႁႂ်ႈၶႃႈမီးလၢႆးလႆႈ 150,000 ဝၢတ်ႇ ဝၼ်းမိူဝ်ႈၼႆႉၶႃႈ။ ယွၼ်းသလၢႆးထႅင်ႈဢၼ်ၶႃႈၼေႃႈ။ ဢေႃႈၶႃႈ ႁဵတ်းၵၢၼ်မႄႈဝၢၼ်ႈၼိုင်ႈၽၢႆႇ ဢဝ်တိုဝ်ႉတၢင်း Success More ၼိုင်ႈၽၢႆႇ ႁဵတ်းၵူႈၸွမ်းၵၼ်ၶႃႈ ၵမ်းၼႆႉ။ မိူဝ်ႈႁႆႈၵေႃႈမီး၊ မိူဝ်ႈမွႆႈၸႂ်ၵေႃႈမီး၊ မိူဝ်ႈႁိူဝ်ႉၵေႃႈမီး၊ မိူဝ်ႈထူပ်းၺႃးပၼ်ႁႃၵေႃႈမီး၊ မိူဝ်ႈမႄႈလဵင်ႉလမ်းယွပ်း ၵူႈဝၼ်းၵူႈဝၼ်းၵေႃႈမီးၶႃႈ ပီႈၼွင်ႉၶဝ်။ ၸင်ႇယၢမ်ႈထူပ်း ယၢမ်ႈထူပ်းၵေႃႈ ႁူႉၵူၼ်းႁဵတ်းၵၢၼ်မႄႈဝၢၼ်ႈ။ ပေႃးဝႃႈ မႄႈလဵင်ႉထၢမ်ဝႃႈ ႁဵၼ်းၽႃႇသႃႇဢီႈသင်ဢႃႈ၊ ႁဵၼ်းၽႃႇသႃႇဢီႈသင်ဢေႃႈ၊ ႁဵၼ်းၽႃႇသႃႇဢင်းၵိတ်ႉၶႃႈ၊ ႁဵၼ်းၽႃႇသႃႇၶႄႇၶႃႈ၊ ႁဵၼ်းၽႃႇသႃႇမၢၼ်ႈၶႃႈ။ လႅၼ်ႈပိၼ်ႇၵူၼ်ႈၵႂႃႇတၢင်း ပိၼ်ႇၵူၼ်ႈမိူဝ်းတၢင်း။ ပေႃးမႄႈလဵင်ႉၵႂႃႇႁွင်ႇ ႁဝ်းလႅၼ်ႈၵႂႃႇၸၢၼ်း၊ ပေႃးမႄႈလဵင်ႉၵႂႃႇၸၢၼ်း ႁဝ်းလႅၼ်ႈၵႂႃႇႁွင်ႇ။ ယွၼ်ႉဢႃႈ ယွၼ်ႉပိူဝ်ႈဝႃႈ ၵူဝ်မႃးၶတ်းၶႂၢင်သဵၼ်ႈတၢင်း ပၼ်ႁႃၼႆႉ ဝႄႈလႆႈၵႂႃႇၵေႃႈဝႄႈၶႃႈ ပီႈၼွင်ႉၶဝ်။ ႁဵတ်းၸိူင်ႉၼႆ ၵၢင်ၶိုၼ်းၼွၼ်း 2 ၼၢႆႇ၊ ၵၢင်ၶိုၼ်းၼွၼ်း 2 ၼၢႆႇ၊ ၼွၼ်းၵၢင်ၼႂ် 3 ၼၢႆႇ၊ ၼွၼ်း 2 ၸူဝ်ႈမူင်း၊ 5 မူင်း 49 ၼႃးထီး တွင်ႈတိုၼ်ႇမႃးႁဵတ်းၵၢၼ်မႄႈဝၢၼ်ႈ။ မိူဝ်ႈၽွင်းယၢမ်းမႃး ထူထူပတ်းပတ်း၊ မိူဝ်ႈၽွင်းယၢမ်းႁိူဝ်ႉ ၶႂ်ႈႁႆႈၼႆၼႆႉ ၼႆၸိုင်ၼႆ ထၢမ်တေႃႇတူဝ်ၸဝ်ႈၵဝ်ႇ ၵူႈဝၼ်းဝၼ်းလူၺ်ႈ။ မႂ်းတေႁဵတ်းၵၢၼ်မႄႈဝၢၼ်ႈၵႂႃႇၸိူင်ႉၼႆၵူၺ်းႁႃႉ ပၼ်ၼႆ။ ယဝ်ႉၵေႃႈ တေဢၢၼ်းယူႇမူၵ်းၸူမ်ၸွမ်းၽဝဢၼ်ၼႆႉၵူၺ်းႁႃႉ။ ၸိုင်ဝႃႈ ၶႂ်ႈပဵၼ်ၵူၼ်းဢွင်ႇမၢၼ် တီႈၼႂ်းဢႃႇယု 25 ပီတဵမ် သူပ်းလၢတ်ႈလၢႆလၢႆၵူၺ်းႁႃႉ ပေႃးၼၼ် သူပ်းလၢတ်ႈလၢႆလၢႆၵူၺ်းႁႃႉ။ ဢမ်ႇဢၢၼ်းႁဵတ်းဢီႈသင်ၸွမ်းဢႃႈႁႃႉ။ ပၼ်ႁႃၶၼ်ႈၼႆႉၵူၺ်း ဢမ်ႇၽွမ်ႉတေႃႇၼႃႈတေတေႃႇသူႈႁႃႉ။ တေယွၼ်းပဵၼ် တေယွၼ်း တေၶိုၼ်းပဵၼ်လွၼ်ႉတီႈဢၼ်ပလွင်ႈပလႅင်ႇၵႂႃႇ ႁဵတ်းၸိူင်ႉၼၼ်ၵူၺ်းႁႃႉ။ ၶိုၼ်းထၢမ်တေႃႇတူဝ်ၸဝ်ႈၵဝ်ႇၸိူင်ႉၼႆၶႃႈ။ ၸိုင်ဝႃႈ ၶႂ်ႈမိူၼ်လုၵ်ႈသထေးလႃႇ၊ ၸိုင်ဝႃႈ ၶႂ်ႈယူႇမိူၼ်ၽဝသထေးလႃႇ၊ ၸိုင်ဝႃႈ ၶႂ်ႈဢွင်ႇမၢၼ် တေႁဵတ်းၵၢၼ်မႄႈဝၢၼ်ႈၵႂႃႇ ၵူႈဝၼ်းဝၼ်း တေႃႇပေႃးထိုင်ဢႃႇယု 60 ပီတဵမ်ၵူၺ်းႁႃႉ။ တေယူႇတီႈၼႂ်းမိူင်းထႆးၼႆႉ ႁိုင်ၵႃႈႁိုဝ်။ ထၢမ်တေႃႇတူဝ်ၸဝ်ႈၵဝ်ႇ တၢင်းႁႆႈတၢင်းထူႁိူၼ်း တၢင်းႁႆႈတၢင်းထူႁိူၼ်း ယဝ်ႉၵေႃႈ တၢင်းၵႄႈၶႆပၼ်ႁႃၵႂႃႇ။ ပေႃးဝႃႈ ဢူၼ်ႈဢွၼ်ႇ ႁိူဝ်ႉၸႂ်မွႆႈၸႂ်မႃးမိူဝ်ႈလႂ် ထူဝ်းႁႃဢပ်ႉလၢႆးမိူဝ်ႈၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ပိူဝ်ႈၼႆလႄႈၼႆႉ ဝၼ်းမိူဝ်ႈၼႆႉ ႁဝ်းတေယွမ်းဢဝ်ၸၢတ်ႈပၢၼ်ႁဝ်းပဵၼ်ႁိုဝ်။ ႁဝ်းမီးသုၼ်ႇတိုဝ်ႉတၢင်း ႁၢင်ႈၶိူင်ႈၸၢတ်ႈပၢၼ်ႁဝ်း ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ပဵၼ်ၵူၼ်းဢႃႇယု 19 20 ႁေၵေႃႈ ႁဵတ်းၵၢၼ်မႄႈဝၢၼ်ႈ ယူႇတီႈၼႂ်းႁိူၼ်းပိူၼ်ႈ ဢမ်ႇလီဢၢႆပိူၼ်ႈၶႃႈ ပီႈၼွင်ႉၶဝ်ၶႃႈ။ ဝၼ်းမိူဝ်ႈၼႆႉ ဢႃႇယု 19 20 ႁဵတ်းၵၢၼ်ၸဵတ်ႉၶီႈၵူၼ်းထဝ်ႈ ႁဵတ်းၵၢၼ်လုမ်းလႃးလုၵ်ႈဢွၼ်ႇ မၢင်ပွၵ်ႈမၢင်လႂ်မႃး ၵႂႃႇတီႈၼႂ်းႁၢင်ႈ ၵႂႃႇတီႈၼႂ်းမႅၵ်ႉၶရူဝ်ႇ ၵႂႃႇတီႈၼႂ်းလူဝ်ႇတတ်ႉ ၵႂႃႇတီႈၼႂ်းသဵၼ်ႇထရၢၼ်ႇ တၢင်းယိပ်းထူင်ၽႃႈဢွမ်ႈလွၼ်ႉႁေၵေႃႈ လႅၼ်ႈၸွမ်းလွၼ်ႉ ထႄးယဵပ်း ထႄးယဵပ်း ဢၼ်လႂ်လီလိူဝ် လီဢၢႆလိူဝ်သေဢၼ်လႂ် ႁဝ်းၵေႃႈမီးဢွၵ်းဢေႃႁေၵေႃႈ တႅပ်းတတ်းႁင်းၵူၺ်းႁဝ်းလႆႈ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်ၶႃႈ။ ၼၼ်ႉလႄႈ ပိူဝ်ႈၼႆလႄႈ တႅပ်းတတ်းသဵၼ်ႈၸႂ်ၶႃႈ ပီႈၼွင်ႉၶဝ်ၶႃႈ။ မၢင်ပွၵ်ႈႁဵတ်းၵၢၼ်ႁိူဝ်ႉ ဢမ်ႇၶႂ်ႈထွမ်ႇၵႂၢမ်းၶႃႈႁႃႉ၊ ဢမ်ႇၶႂ်ႈထွမ်ႇၵႂၢမ်းၶႃႈ။ မၢင်ပွၵ်ႈႁဵတ်းၵၢၼ်ႁိူဝ်ႉ ဢမ်ႇၶႂ်ႈတူၺ်းႁႃႉၸိူင်း ၶႃႈၼႆႉယွင်ႈၸိူင်းၼႃႇ လိူဝ်သေယွင်ႈၸိူင်း မိူဝ်ႈယူႇတီႈၼႂ်းၵၢၼ်မႄႈဝၢၼ်ႈ ၵူၺ်းၵႃႈဝႃႈ ၶႂ်ႈယူႇၽဝ ဢၼ်သပၢႆးသပၢႆး ၼႆသေတႃႉၵေႃႈ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ မီးၶေႃႈၵႂၢမ်းဢၼ်ၶဝ်ႈမႃးတီႈၼႂ်းႁူဝ်ၶႃႈဝႃႈ တွၼ်ႈတႃႇၽဝတေတဵမ်ထူၼ်ႈၼႆႉ လူဝ်ႇၵူႈလွင်ႈလွင်ႈ ၼႆသေတႃႉ ၵူၺ်းၵႃႈဝႃႈ လူဝ်ႇမေႃတူၺ်းဝႃႈ ဢၼ်လႂ်လွင်ႈယႂ်ႇလႄႈ ဢၼ်လႂ်လူဝ်ႇၽိူမ်ႉသႂ်ႇဢွၼ်တၢင်းသုတ်း။ ဢမ်ႇၵျိူၵ်ႈယူႇသပၢႆးသပၢႆးၶႃႈ။ ၾူၼ်တူၵ်း ဢမ်ႇၵျိူၵ်ႈမူၵ်းၽႃႈၶႃႈ မိူၼ်ၼႆ။ ၾူၼ်တူၵ်း ဢမ်ႇၵျိူၵ်ႈမူၵ်းၽႃႈ ႁႂ်ႈၵေႃႈတူၺ်းၸိူင်းၶႃႈ။ ၼၼ်ႉလႄႈ လဵဝ်ပေႃးဢွင်ႇမၢၼ် တေလႆႈႁဵတ်းၵႄႈ လွင်ႈၸိူဝ်းၸိူဝ်းၼၼ်ႉ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉ ဢၼ်လႂ်လွင်ႈယႂ်ႇ တီႈႁဝ်းလူဝ်ႇလႆႈ တိူမ်းတဵမ်သႂ်ႇၽဝႁဝ်း ၸင်ႇမႅၼ်ႈ မႅၼ်ႈၶႃႈ ပီႈၼွင်ႉၶဝ်ၶႃႈ။ ဢမ်ႇၶႂ်ႈမီးႁႃႉၵေႃႈႁၵ်ႉမီး၊ ဢမ်ႇၶႂ်ႈမီးႁႃႉတၢင်းႁၵ်ႉ ၵေႃႈၶႂ်ႈမီး ၵေႃႈၶႂ်ႈမီးမိူၼ်ၵၼ်။ ၵူၼ်းပျွပ်ႇၸႂ် ၵူၼ်းပၼ်ႁႅင်း ၵူၺ်းၵႃႈဝႃႈ မၼ်းပႆႇလူဝ်ႇယၢမ်းတေႃႈလဵဝ်။ ဢၼ်လူဝ်ႇလိူဝ်သေပိူၼ်ႈတီႈသုတ်းၵေႃႈၶိုဝ်း ဢႃႇယုပေႃႈမႄႈႁဝ်းလႄႈ လွင်ႈဢွင်ႇမၢၼ်ၶွင်ႁဝ်း ဢမ်ႇၸႂ်ႈၶႃႈႁႃႉ။ ၼၼ်ႉလႄႈ ပီႈၼွင်ႉၶဝ်ၶႃႈ ၶေႃႈၵႂၢမ်းၼႆႉ ၶဝ်ႈမႃးတီႈၼႂ်းႁူဝ်ၵေႃႈ တႅပ်းတတ်းသဵၼ်ႈၸႂ် တုၵ်ႉၼႆထႅင်ႈၵမ်းၶႃႈ။ တွၼ်ႈတႃႇတေလူင်းမိုဝ်းသၢင်ႈဢၼ်လႂ်ဢၼ်ၼိုင်ႈၼႆႉ ငၢႆႈငၢႆႈ တွင်ႈမီးၵၢၼ်တႅပ်းတတ်းသဵၼ်ႈၸႂ် တွင်ႈမီးၵၢၼ်တႅပ်းတတ်းသဵၼ်ႈၸႂ် ၼိုင်ႈၵမ်းယဝ်ႉၼိုင်ႈၵမ်းၶႃႈ ပီႈၼွင်ႉၶဝ်ၶႃႈ။ ထူပ်းပၼ်ႁႃ ၼိုင်ႈဝၼ်းတေႃႇၼိုင်ႈဝၼ်း ယူႇတီႈၼႂ်းၵၢၼ်မႄႈဝၢၼ်ႈ ႁိူဝ်ႉမွႆႈၸႂ် ထူဝ်းႁႃဢပ်ႉလၢႆးၵူႈဝၼ်းဝၼ်း ယူႇတီႈၼႂ်းလၢႆး ယူႇတီႈၼႂ်းဢိၼ်ႇထႃႇၼႅတ်ႉ ဢမ်ႇလူဝ်ႇလၢတ်ႈတေႃႇၵူၼ်းၶႃႈ ႁဵတ်းၵၢၼ် Success More ဢမ်ႇလူဝ်ႇယၵ်ႉတူၺ်းၼႃႈၵူၼ်းၶႃႈ ႁဵတ်းၵၢၼ် Success More မႃးပွၵ်ႈမၢင်လႂ်မႃး ၺႃးပိူၼ်ႈထၢင်ႇလဵၵ်ႉ မႃးပွၵ်ႈမၢင်လႂ်မႃး မႃးၶၢႆဢီႈသင်တေႃႇႁဝ်းဢႃႈ မႃးၶၢႆၵူၼ်းႁႃႉ ထုၵ်ႇၺႃးဝႃႈၸိူင်ႉၼင်ႇၼႆၵေႃႈ မီးတင်းၼမ်တင်းလၢႆ။ မႃးပွၵ်ႈမၢင်လႂ်မႃး တင်ႈၸႂ်ထူဝ်းဝီႇတီႇဢူဝ်ႇၶေႃး ႁဝ်းၵေႃႈ မႃးပိုတ်ႇၼႄႁဝ်းၸဝ်ႈ ၸိူဝ်းၼႆႉၵေႃႈ မီးလူၺ်ႈတီႈပဵၼ်ၼၢင်းယိင်း။ ဢမ်ႇတူၵ်းၸႂ်ႁႃႉ ဢမ်ႇၵူဝ်ႁႃႉ ၵေႃႈၵူဝ်။ ဝၼ်းမိူဝ်ႈၼႆႉ တေယွမ်းယူႇၸွမ်းပၼ်ႁႃ ၸိူဝ်းၼၼ်ႉႁႃႉ လိုမ်းၼၼ်ႉၵေႃႈ တေယွမ်းႁိူဝ်ႉၸွမ်းတီႈၼႂ်းၵၢၼ်ၵႄႈပၼ်ႁႃ။ ဢၼ်ၼႆႉၶိုဝ်း ပၼ်ႁႂ်ႈႁဝ်းလိူၵ်ႈလူၺ်ႈ။ ပေႃးၸၢမ်းႁဵတ်းဝႃႈ ႁဝ်းတင်းတိုၵ်ႉယွမ်းယူႇၸွမ်းပၼ်ႁႃ ပေႃးၼႆၸိုင်ၼႆႉ ပၼ်ႁႃၵေႃႈ မၼ်းတင်းတိုၵ်ႉတေယူႇၸွမ်းႁဝ်း တီႈတႄႉ ၵႂႃႇလႂ်ၵေႃႈ မၼ်းတေၵႂႃႇၸွမ်းႁဝ်း။ ၵူၺ်းၵႃႈဝႃႈ ပေႃးၸၢမ်းႁဵတ်းဝႃႈ ႁဝ်းယွမ်းႁိူဝ်ႉၸွမ်းၵၢၼ်ၵႄႈပၼ်ႁႃ ပေႃးၼႆၸိုင်ၼႆႉ ပၼ်ႁႃဢၼ်ၼၼ်ႉလႄႈ တေဢွၵ်ႇၵႂႃႇတီႈၼႂ်းၸၢတ်ႈပၢၼ်ႁဝ်းလႄႈ လွင်ႈဢွင်ႇမၢၼ်ၼိုင်ႈသင် တႅၼ်းတေတူဝ်ၶဝ်ႈမႃးတီႈၼႂ်းၽဝႁဝ်းၶႃႈ ပီႈၼွင်ႉၶဝ်။ ပိူၼ်ႈလႄႈ တွင်းဝႃႈ မီးၶေႃႈထၢမ်ၶႃႈ တေယွမ်းယူႇၸွမ်းပၼ်ႁႃ ဢမ်ႇၼၼ်ၵေႃႈ တေယွမ်းႁိူဝ်ႉၸွမ်းတီႈၼႂ်းၵၢၼ်ၵႄႈပၼ်ႁႃ တွၼ်ႈတႃႇတေၵႄႈလႆႈပၼ်ႁႃ ၼိုင်ႈၶၵ်ႉတေႃႇၼိုင်ႈၶၵ်ႉၼႆႉ ဢမ်ႇႁိူဝ်ႉၶႃႈ ပီႈၼွင်ႉၶဝ်။ မၢင်ပွၵ်ႈမၢင်လႂ်မႃး ပေႃးၶႂ်ႈယွင်ႇၵေႃႈ မၼ်းၵေႃႈမီးၶႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈဝႃႈ ယွမ်းႁိူဝ်ႉ ပိူဝ်ႈတႃႇတေၵႄႈလိတ်ႈဢွၵ်ႇပၼ်ႁႃဢၼ်ၼၼ်ႉလႆႈ ၵႄႈပၼ်ႁႃလႆႈၵေႃႈ လွင်ႈတၢင်းဢွင်ႇမၢၼ်ၵေႃႈ လႆႈၶႃႈၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ လႆႈႁၼ်သဵၼ်ႈတၢင်း တွၼ်ႈတႃႇႁဝ်းတေဢွင်ႇမၢၼ်ၸႅင်ႈလႅင်းၶႃႈၼၼ်ႉၶႃႈဢေႃႈ။ ၶႃႈ လႄႈ ဝၼ်းမိူဝ်ႈၼႆႉ တင်ႈၸႂ်တိုဝ်းၶူဝ်းၶွင်ႁႄ ဝၼ်းမိူဝ်ႈၼႆႉ Success More ဢမ်ႇယၢပ်ႇၶႃႈ ပီႈၼွင်ႉၶဝ်။ ပိၼ်ႇတီႈၸၢႆႇ ၶၢႆႉတီႈသိုဝ်ႉ သိုဝ်ႉၸႂ်ႉတိုဝ်းၶူဝ်းၶွင် တီႈႁဝ်းလူဝ်ႇလႆႈၸႂ်ႉတိုဝ်းယူႇၵူႈဝၼ်းဝၼ်း ၸင်ႇမႅၼ်ႈမႅၼ်ႈၶႃႈ။ ႁူဝ်ၼႃႈလူင်ၶဝ် သပ်းလႅင်းၵႂၢမ်းပၼ်ၸိူင်ႉၼၼ်ၸႃႉ မိူဝ်ႈၵႆႈ ၼၼ်ႉလႄႈ သုၼ်ႇတူဝ်ၶႃႈၵေႃႈ တႄႇရိမ်ႉတူၼ်ႈသမၵ်ႉ သိုဝ်ႉၸႂ်ႉတိုဝ်းၶူဝ်းၶွင် သိုဝ်ႉၸႂ်ႉတိုဝ်းၶူဝ်းၶွင် ယႃႈၵမ်ႉထႅမ်ထၢတ်ႈပၢႆးယူႇလီ ယွၼ်ႉပိူဝ်ႈပဵၼ်ၵူၼ်းတီႈဢၼ်ဝႃႈ ပၢႆးယူႇလီ ဢမ်ႇၶႅမ်ႉၼိုင်ႈၵေႃႈ ၶူဝ်းၶွင်တႄႉၵေႃႈ ၶႃႈၸႂ်ႉတင်းၼမ်တင်းလၢႆ ၵူၺ်းၵႃႈဝႃႈ ၶိုၼ်းဢဝ်ၶႅပ်းႁၢင်ႈဢၼ်ၼႆႉမႃးၼႄ ယွၼ်ႉပိူဝ်ႈဝႃႈ လွင်ႈယုမ်ႇယမ်ၶႃႈ ၵိူတ်ႇမႃးတီႈၼမ်ႉဝၢၼ်မုၵ်ႉၶႃႈဢေႃႈ ၸင်ႇဝႃႈ ထိုင်တီႈၸုတ်ႇၼႆႉၶႃႈ ပီႈၼွင်ႉၶဝ်။ ပိူဝ်ႈၼႆလႄႈၼႆႉ ၸႂ်ႉတိုဝ်းၶူဝ်းၶွင်ႁႃႉ ၸႂ်ႉတိုဝ်းၶူဝ်းၶွင်ၵူႈဝၼ်းဝၼ်း ၸႂ်ႉတိုဝ်းၶူဝ်းၶွင်ၵူႈဝၼ်းဝၼ်း ယဝ်ႉၵေႃႈ ၶဝ်ႈပၢင်သွၼ်ပၢင်သပ်းလႅင်းၵူႈဝၼ်းဝၼ်း ဢမ်ႇႁတ်းၶၢတ်ႇ။ ပေႃးဝႃႈၶႃႈၶၢတ်ႇပၢင်သပ်းလႅင်းၼိုင်ႈပွၵ်ႈၼႆႉ မိူၼ်ၵၼ်တင်းတီႈၶႃႈပႅတ်ႉၵျွင်းၼိုင်ႈဝၼ်း ၶႃႈဢမ်ႇမေႃၶၢတ်ႇပၢင်သွၼ်ပၢင်သပ်းလႅင်းၶႃႈ။ ပေႃးၶၢတ်ႇၵေႃႈ မိူၼ်ၵၼ်တင်းတီႈႁဝ်းတူၵ်းလိုၼ်းပိူၼ်ႈ မိူၼ်ၶိုတ်းလိၵ်ႈပိူၼ်ႈလီလီ။ မိူဝ်ႈယူႇၵျွင်း ဢမ်ႇယူႇလီ ၸင်ႇယၢမ်ႈပႅတ်ႉၵျွင်းၶႃႈ။ ပေႃးၶိုၼ်းၵႂႃႇၵျွင်းထႅင်ႈဝၼ်းပဵၼ်ႁိုဝ် လႄႈ လိၵ်ႈၼမ်ပေႃးတၢၼ်ႇဝႃႈ ပႅတ်ႉၵျွင်းပဵၼ်ပီဢေႃႈ ၸင်ႇမႅၼ်ႈမႅၼ်ႈ။ မိူၼ်ၵၼ်ၶႃႈ လီသတၢတ်ႉၶဝ်ႈၵူႈဝၼ်း တႅမ်ႈလီဢၢၼ်ႇလိၵ်ႈၸွမ်းၵူႈဝၼ်း ၶဝ်ႈတီႈၼႂ်းသတၢတ်ႉဢၢပ်ႉၵူႈဝၼ်း ယဝ်ႉၵေႃႈ တိူင်ႇပၢင်ဢပ်ႉလၢႆးၵူႈဝၼ်း ၵူႈဝၼ်း လၢတ်ႈတေႃႇဢပ်ႉလၢႆးၵူႈဝၼ်း ၵူႈဝၼ်း ဢမ်ႇမီးဝၼ်းလႂ်တီႈဢၼ်ၶႃႈဢမ်ႇလၢတ်ႈတေႃႇဢပ်ႉလၢႆးၶႃႈ။ တွင်ႈလၢတ်ႈတေႃႇၶႃႈ။ ဢပ်ႉလၢႆးပဵၼ်တီႈတိူင်ႇပၢင် ဢပ်ႉလၢႆးပဵၼ်ၵူၼ်းၵေႃႉတီႈဢၼ်ၸွႆႈၵႄႈၶႆပၼ်ႁႃၵူႈလွင်ႈလွင်ႈ ဢပ်ႉလၢႆးပဵၼ်ႁႅင်းၸႂ်ၶႃႈ ပီႈၼွင်ႉၶဝ်။ တွင်ႈလၢတ်ႈတေႃႇဢပ်ႉလၢႆးၵူႈဝၼ်း။ ယဝ်ႉၵေႃႈ မိူဝ်ႈထူပ်းၺႃးပၼ်ႁႃမိူဝ်ႈလႂ် ထူပ်းၺႃးပၼ်ႁႃမိူဝ်ႈလႂ် ၺႃးပိူၼ်ႈဝႃႈဢီႈသင်ဢီႈဢွတ်းမႃးမိူဝ်ႈလႂ် ၺႃးမိူဝ်ႈၸႂ်တူၵ်းမိူဝ်ႈလႂ်ၵေႃႈ ထူဝ်းႁႃဢပ်ႉလၢႆးၵူႈဝၼ်း ယဝ်ႉၵေႃႈ ၵႄႈလိတ်ႈပၼ်ႁႃၸွမ်းဢပ်ႉလၢႆးၵူႈဝၼ်းၵူႈဝၼ်း။ ၼႆႉၶိုဝ်းပဵၼ်ၶေႃႈလပ်ႉတီႈဢၼ်ၶႃႈႁဵတ်းမႃး ၸၢၵ်ႇတင်ႈတႄႇတီႈမိူဝ်ႈၶႃႈဢွၵ်ႇၵၢၼ်လၢႆးလိူဝ်လၢႆးဝၼ်းလႆႈၶႃႈဢေႃႈ။ သလၢႆးထႅင်ႈၶႃႈ ပီႈၼွင်ႉၶဝ်။ ၼႆႉငႆႈ ယွၼ်ႉပိူဝ်ႈႁဵတ်းမႃးၸုတ်ႇတၢင်းၼႃႈၸိူဝ်းၼၼ်ႉလႄႈၼႆႉ ၸင်ႇၵွႆႈလႆႈၸၼ်ႉတမ်ႇၼႅင်ႇ ပရွၼ်း သေ ပႃး ၵူဝ်း ၽၢႆႇၼႂ်း 4 လိူၼ်ၼၼ်ႉလႄႈ တီႈဢၼ်ၶႃႈပုင်ႈဢွၵ်ႇၵၢၼ်လၢႆးလိူဝ်လၢႆးဝၼ်းလႆႈၶႃႈ ပီႈၼွင်ႉၶဝ်ၶႃႈ။ ဝၼ်းမိူဝ်ႈၼႆႉ တီႈၼႂ်းဝၼ်းပရေႃးၵျႅၵ်ႉ ၸင်ႇၶႂ်ႈဢွၵ်ႇၵၢၼ်လၢႆးလိူဝ်လၢႆးဝၼ်း ၸင်ႇၶႂ်ႈလႆႈၽဝၸူဝ်ႈပၢၼ်ဢၼ်လွတ်ႈလႅဝ်း ၸင်ႇၶႂ်ႈပိူင်ႇၶၢဝ်းယၢမ်းသုၼ်ႇတူဝ် 24 ၸူဝ်ႈမူင်းၶႃႈႁိုဝ်။ ၶေႃႈလပ်ႉတီႈဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ ၸၢမ်းႁဵတ်းဝႃႈ ၵူႈၵေႃႉႁဵတ်းၸွမ်း မူၼ်ႈမူၼ်ႈသဵင်သဵင် ပေႃးၼႆၸိုင်ၼႆႉ ၵူႈၵေႃႉၼႄႉၼွၼ်းၼႃႇၶႃႈ တိုၼ်းဢွၵ်ႇလႆႈၶႃႈ။ ဢွၵ်ႇၵၢၼ်လၢႆးလိူဝ်လၢႆးဝၼ်းယဝ်ႉ ႁဵတ်းၸွမ်းလွၵ်းၽႅၼ်ၵၢၼ် ၸႂ်ႉတိုဝ်းပပ်ႉၸိူဝ်းၼႆႉၶႃႈ။ ၵႂၢမ်းထႆးလၢႆလၢႆ မေႃဢၢၼ်ႇႁႄ မေႃဢၢၼ်ႇႁႄ ၸႂ်ႈၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ႁဵတ်းၸွမ်းလွၵ်းၽႅၼ်ၵၢၼ် ႁူဝ်တီႈၼႂ်းႁူင်းႁဵၼ်း Success More Leadership Academy မိူဝ်ႈၵႆႈ CEO ပဵၼ်ၵူၼ်းၵေႃႉတီႈဢၼ်သွၼ်ပၼ် ဢမ်ႇၸႂ်ႈၶႃႈႁႃႉ။ ၼၼ်ႉလႄႈ ၵူၼ်းတီႈဢၼ်ယၢမ်ႈမီးလွင်ႈတူဝ်ထူပ်းတီႈၼႂ်းၼႃႈၵၢၼ် network marketing မႃးၵေႃႈလီ ဢမ်ႇယၢမ်ႈမီးလွင်ႈတူဝ်ထူပ်းတီႈၼႂ်းၼႃႈၵၢၼ် network marketing မႃးၵေႃႈၶႃႈယဝ်ႉ တိုၼ်းဢွင်ႇမၢၼ်လႆႈၼႄႉၼွၼ်း မႅၼ်ႈဢေႃႈၶႃႈ။ ႁဵတ်းၸွမ်းလွၵ်းၽႅၼ်ၵၢၼ်ၸိူဝ်းၼႆႉၶႃႈ ပီႈၼွင်ႉၶဝ်ၶႃႈ ဢမ်ႇယၢပ်ႇၶႃႈ ပီႈၼွင်ႉၶဝ်။ လဵၵ်ႉၼႂ်ႉ လဵၵ်ႉယႂ်ႇၼုမ်ႇထဝ်ႈ 3700,000 ဢမ်ႇဝႃႈတေလုၵ်ႉမႃးတီႈၼႂ်းၽဝဢၼ်လႂ် ၽဝသထေး ၽဝၵူၼ်းၽၢၼ် ၽဝၸိူင်ႉႁိုဝ်ၵေႃႈၶႃႈယဝ်ႉ ပေႃးၸၢမ်းႁဵတ်းဝႃႈ ႁဵတ်းၸွမ်းလွၵ်းၽႅၼ်ၵၢၼ် SLA 3 4 5 6 100% ပေႃးၼႆၸိုင်ၼႆႉ ၵူႈၵေႃႉမီးသုၼ်ႇတိတ်းတၢင်းဢွင်ႇမၢၼ်လႆႈၵူႈၵေႃႉၶႃႈဢေႃႈ။ လႄႈမီးပၢင်သပ်းလႅင်းဢၼ်ၼိုင်ႈ တီႈဢၼ်ႁဵတ်းႁႂ်ႈၽဝၶႃႈလႅၵ်ႈလၢႆႈမႃး တေႃႇပေႃးထိုင်ဝၼ်းမိူဝ်ႈၼႆႉ။ ပၼ်ႁႃဢၼ်ဝႃႈၼႆႉ မၼ်းၵိူတ်ႇလႆႈၵူႈ 24 ၸူဝ်ႈမူင်း ၵိူတ်ႇလႆႈၵူႈဝိၼႃးထီး ၸွင်ႇမႅၼ်ႈ မႅၼ်ႈၶႃႈ ပီႈၼွင်ႉၶဝ်။ ပၼ်ႁႃၵိူတ်ႇမႃးပိူဝ်ႈတႃႇၵႄႈ ဢမ်ႇၸႂ်ႈၶႃႈႁႃႉ။ ၼႆၶႃႈ ပီႈၼွင်ႉၶဝ် ပၢင်ဝၢႆး ပၢင်သပ်းလႅင်းဢၼ်ၼႆႉ ယူႇတီႈၼႂ်းလွၵ်းၽႅၼ်ၵၢၼ် မိူဝ်ႈၵႆႈငိၼ်းၵၼ်ၼႃႇ။ မိူဝ်ႈၶႃႈပဵၼ်ၸၼ်ႉတမ်ႇၼႅင်ႇၵူဝ်း ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ပႆႇႁၢႆလီလႄႈ ၸဝ်ႈၶွင်ႁူင်းၵၢၼ်ၶဝ် ၸတ်းပၼ်ၽၢၼ်ႇဢွၼ်ႊလၢႆႊၶႃႈၼေႃႈ။ တင်ႈတႄႇတီႈမိူဝ်ႈၶႃႈပဵၼ်ၸၼ်ႉတမ်ႇၼႅင်ႇၵူဝ်း ယဝ်ႉၵေႃႈ ၶဝ်ႈၸွမ်းဢပ်ႉလၢႆႊၶႃႈ။ မိူဝ်ႈၼၼ်ႉ မီးတၢဝ်းလၢႆးမႃးၶဝ်ႈၸွမ်း ပမၢၼ်းသွင်ၵေႃႉၶႃႈၼေႃႈ။ မီးတၢဝ်းလၢႆးမႃးၶဝ်ႈၸွမ်း ပမၢၼ်းသွင်ၵေႃႉ ၶဝ်ႈၸွမ်းဢပ်ႉလၢႆႊ မိူၼ်ၸိူင်ႉႁူဝ်ၼႃႈလူင်ၵူဝ်ႇသျႃႇလိၼ်းၶဝ် ႁူဝ်ၼႃႈလူင်ပီႈၼၢင်းထူၺ်းလူႇၶဝ် ၸိူဝ်းၼႆႉ ယူႇတီႈၼႂ်းႁိူၼ်းမႃႉသူႇလၢႆႇဝိၼ်းၶဝ် ႁေၵေႃႈ ယူႇႁမ်ႉပေႃးသတိတဵမ်ပိၵ်ႉ ၶဝ်လဵပ်ႈႁဵၼ်းပၢင်သပ်းလႅင်းဝၢႆးဢၼ်ၼႆႉၶႃႈ ပီႈၼွင်ႉၶဝ်ၶႃႈ။ ပၢင်ဝၢႆးဢၼ်ၼႆႉၼႆႉၸိုင်ၼႆႉ သွၼ်ပၼ်ႁႂ်ႈႁဝ်းပဵၼ်ၵူၼ်းတီႈဢၼ်ဝႃႈ ႁႂ်ႈႁူႉၵႃႈၶၼ် ၼိူဝ်ၸၢတ်ႈပၢၼ်ၶွင်တူဝ်ၸဝ်ႈၵဝ်ႇၶိုၼ်း။ ၵိူတ်ႇမႃးပိူဝ်ႈတႃႇၽႂ်၊ ၵိူတ်ႇမႃးယွၼ်ႉပိူဝ်ႈတႃႇဢီႈသင်ဢႃႈ၊ ၵိူတ်ႇမႃးၶတ်းၸႂ်ယဝ်ႉ ၶတ်းၸႂ်ပိူဝ်ႈတႃႇၽႂ်ဢႃႈ၊ ႁမ်ႉတေၶတ်းၸႂ်ပိူဝ်ႈတႃႇဢီႈသင်ဢႃႈ၊ လႄႈႁဝ်းပဵၼ်ၵူၼ်းတီႈဢၼ်မီးၵႃႈၶၼ်တေႃႇ ၵူၼ်းတီႈၼႂ်းလုၵ်ႈၵမ်ႇၽႃႇဢၼ်ၼႆႉၵႃႈႁိုဝ်လႄႈ ႁဝ်းပဵၼ်ၵူၼ်းလွင်ႈယႂ်ႇတွၼ်ႈတႃႇၵူၼ်းတင်းၼမ်ၵႃႈႁိုဝ်။ ပၢင်ဝၢႆးၼႆႉ တေသွၼ်ပၼ် ပေႃးလိူၼ်ထီႉ 10 ဝၼ်းထီႉ 29 ၶႃႈ ပီႈၼွင်ႉၶဝ်ၶႃႈ။ ၶိုၼ်ႈပၢင်ဝၢႆးဢၼ်ၼႆႉမႃးယဝ်ႉ ၼပ်ႉပွၵ်ႈဢမ်ႇၶႂ်ႈလႆႈၶႃႈ ပီႈၼွင်ႉၶဝ်။ ၸတ်းပၼ်တီႈၸဵင်းမႆႇၵေႃႈ ၵႂႃႇၶိုၼ်ႈတီႈၸဵင်းမႆႇ။ ၶႃႈတင်းတိုၵ်ႉတွင်းဝႆႉတီႈၼႂ်းၸႂ်ၶွင်ၶႃႈ မိူဝ်ႈသီႇဢီးဢူဝ်ႇ ၵႂႃႇၸတ်းပၼ်တီႈၸဵင်းမႆႇၶႃႈၼေႃႈ တီႈၸဵင်းမႆႇ။ ပွၵ်ႈဢၼ်ၼၼ်ႉ လႄႈပဵၼ်ပွၵ်ႈလိုၼ်းသုတ်း တီႈၸဵင်းမႆႇ မိူဝ်ႈဝၼ်းၼၼ်ႉၶႃႈၼေႃႈ။ ၶႃႈၵွတ်ႇဢပ်ႉလၢႆးၶွင်ၶႃႈႁေၵေႃႈ ပၼ်ၶေႃႈမၼ်ႈၵႅၼ်ႇ လႄႈၶႃႈတင်ႈပဝ်ႉမၢႆဝႃႈ ၶႃႈတေဢၢၼ်းပဵၼ်ၸၼ်ႉတမ်ႇၼႅင်ႇ သပ်ႉၾၢႆး ၼိုင်ႈလိူၼ် 150,000။ ၶႃႈတိုၼ်းတေဢၢၼ်းႁဵတ်းလႆႈ၊ ၶႃႈတိုၼ်းတေဢၢၼ်းႁဵတ်းလႆႈ ၽၢႆႇၼႂ်းပီၼႆႉ၊ ၽၢႆႇၼႂ်းပီၼႆႉ ၸၼ်ႉတမ်ႇၼႅင်ႇ သပ်ႉၾၢႆး။ ၵူၺ်းၵႃႈဝႃႈ မိူဝ်ႈလိူၼ်ထီႉ 9 ၶႃႈၼေႃႈ၊ မိူဝ်ႈလိူၼ်ထီႉ 8 9 ၵေႃႈပဵၼ်ၸၼ်ႉတမ်ႇၼႅင်ႇ သပ်ႉၾၢႆး ၶိဝ် 1 ၶိဝ် 2 ၵႂႃႇ လဵပ်ႈလွႆးၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ မီးပဝ်ႉမၢႆယႂ်ႇၵႃႈႁိုဝ်၊ မီးတၢင်းယိူင်းဢၢၼ်းသုင်ၵႃႈႁိုဝ်ဢႃႈ၊ တီႈၼႆႈၵႂႃႇပၵၢတ်ႇ တီႈၼႂ်းပၢင်ဝၢႆးလူၺ်ႈ ၵွတ်ႇဢပ်ႉလၢႆးမၼ်ႈမၼ်ႈ ပၼ်ၶေႃႈမၼ်ႈၵႅၼ်ႇ တေႃႇဢပ်ႉလၢႆး ပၼ်ၶေႃႈမၼ်ႈၵႅၼ်ႇ တေႃႇတူဝ်ၸဝ်ႈၵဝ်ႇ မွၵ်ႇလူၺ်ႈဝႃႈ ၶတ်းၸႂ်ၵူႈဝၼ်းဝၼ်းၼႆႉ ၶတ်းၸႂ်ပိူဝ်ႈတႃႇၽႂ်။ လႄႈ ဢပ်ႉလၢႆးၶဝ်ပဵၼ်ၵူၼ်းၸႂ်လီ၊ ဢပ်ႉလၢႆးပဵၼ်တီႈပိုတ်ႇၸႂ်၊ ဢပ်ႉလၢႆးပဵၼ်ၵူၼ်းတီႈဢၼ်ႁပ်ႉထွမ်ႇ ၵူႈလွင်ႈလွင်ႈ။ ဝၼ်းမိူဝ်ႈၼႆႉ တွၼ်ႈတႃႇပီႈၼွင်ႉၶဝ် တေဢွင်ႇမၢၼ်တီႈၼႂ်း Success More ဢမ်ႇၸႂ်ႈဝႃႈ တေလႆႈဢွင်ႇမၢၼ်ၵႂႃႇၵေႃႉလဵဝ်၊ ဢမ်ႇၸႂ်ႈတေႁဵတ်းၵေႃႉလဵဝ်။ မီးဢပ်ႉလၢႆး ယူႇဝႆႉႁိမ်းၶၢင်ႈၶၢင်ႈ ၵူႈတႃႇသေႇလႄႈ မီးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၼႆႉ ယႃႇလိုမ်း။ ဝၼ်းမိူဝ်ႈၼႆႉ ယႃႇဢၢႆ တွၼ်ႈတႃႇတေတင်ႈပဝ်ႉမၢႆ၊ ဝၼ်းမိူဝ်ႈၼႆႉ ယႃႇဢၢႆ တွၼ်ႈတႃႇတေလၢတ်ႈဢွၵ်ႇ ပဝ်ႉမၢႆၶွင်တူဝ်ၸဝ်ႈၵဝ်ႇ။ ပိၵ်ႉသမ်ႉဝႃႈ ပိူၼ်ႈၶႂ်ႈလၢတ်ႈႁဝ်းဝႃႈ ယွင်ႇႁႃႉ ယွင်ႇႁႃႉ ဢူၵ်းဢွမ်ႇတဵမ်ႁႃႉ ၼႆၵေႃႈၶႂ်ႈယဝ်ႉ။ ပေႃးၸၢမ်းႁေဝႃႈ ယွင်ႇလႄႈ ၽဝလႅၵ်ႈလၢႆႈ ဢမ်ႇဢဝ်ႁႃႉ ပေႃးၼၼ် ၼၼ်ႉလႄႈ ၼႆၵူၺ်းၶႃႈ ပီႈၼွင်ႉၶဝ်။ ၶိုၼ်ႈပၢင်သပ်းလႅင်းဝၢႆးယဝ်ႉ ၸူၼ်ပဵၼ်ၸၼ်ႉတမ်ႇၼႅင်ႇ ပလႅတ်ႉတီႇၼမ်ႇ ပလႄး၊ ပဵၼ်ၸၼ်ႉတမ်ႇၼႅင်ႇ ပလႅတ်ႉတီႇၼမ်ႇ ပလႄး သွင်ၸၼ်ႉၼႆႉယဝ်ႉ။ ႁူႉႁႃႉ ဝႃႈ Success More ၸတ်းပၼ်ပၢင်ပွႆးယင်း ပၢင်တႃႇသၵ်ႉသႅတ်ႉ ပဵၼ်ပၢင်ပွႆးတီႈဢၼ်ယိင်ႈယႂ်ႇလိူဝ်သေပိူၼ်ႈ တီႈၼႂ်း Success More လႄႈ ၶႃႈမီးသုၼ်ႇတိုဝ်ႉတၢင်း လႆႈၶိုၼ်ႈပၢင်တႃႇသၵ်ႉသႅတ်ႉၼႆႉ မိူဝ်ႈပဵၼ်ပလႅတ်ႉတီႇၼမ်ႇ လႄႈ ယူႇၶိုၼ်ႈႁပ်ႉၶဵမ်ၸွမ်း ဢပ်ႉလၢႆးၸိူင်ႉၼႆၶႃႈဢေႃႈ။ ထႅင်ႈဢၼ်ၶႃႈ ပီႈၼွင်ႉၶဝ်၊ ဢၼ်ၼႆႉ မိူဝ်ႈပဵၼ်ပလႅတ်ႉတီႇၼမ်ႇ ဢၼ်ၼႆႉၵေႃႈ ပဵၼ်ၸၼ်ႉတမ်ႇၼႅင်ႇ ပလႄးၶႃႈၼေႃႈ။ ပွၵ်ႈၼႆႉၵေႃႈ မီးဢူဝ်းၵၢတ်ႇတိုဝ်ႉတၢင်း လႆႈၼုင်ႈသိူဝ်ႈၶူဝ်းတႆး တႃႇယုၵ်ႉယွင်ႈ ဢဝ်ၵုင်ႇဢဝ်မုၼ်လူၺ်ႈ တီႈပဵၼ်ၸိူဝ်ႉၸၢတ်ႈတႆး ၼိုင်ႈၵေႃႉ လႄႈ ၽၢႆႇၼႃႈ ၵူၼ်းႁူဝ်ၼပ်ႉၵူၼ်း 4000 ၵူၼ်းၵူႈၸၢဝ်းၶိူဝ်း လၢႆလၢႆၸၢဝ်းၶိူဝ်း မႃးဢဝ်ၵုင်ႇဢဝ်မုၼ်ၸွမ်း ၸၢၵ်ႇတီႈၵူၼ်းယၢမ်ႈႁဵတ်းၵၢၼ်မႄႈဝၢၼ်ႈမႃးၼိုင်ႈၵေႃႉ ၵူၼ်းတီႈဢၼ်ယၢမ်ႈၼႃႈလဵၵ်ႉတီႈၼႂ်းၵႄႈၵၢင်ပိူၼ်ႈ ဝၼ်းမိူဝ်ႈၼႆႉ ထုၵ်ႇပိူၼ်ႈယုၵ်ႉယွင်ႈၸိူင်ႉၼႆ ဢမ်ႇဢဝ်ႁႃႉ။ ဢၼ်ၼႆႉၶိုဝ်း ၽဝၶႃႈ ပီႈၼွင်ႉၶဝ်။ သလၢႆးၼင်ႇဢၼ်ၶႃႈ။ မိူဝ်ႈလႂ်ဝႃႈ တူဝ်ၸဝ်ႈၵဝ်ႇ ဢွင်ႇမၢၼ်ၸိူင်ႉၼႆယဝ်ႉ ဢမ်ႇၸႂ်ႈၵွမ်ႉဝႃႈ တူဝ်ၸဝ်ႈၵဝ်ႇၵူၺ်း တေဢွင်ႇမၢၼ်ၵႂႃႇၵေႃႉလဵဝ်ၶႃႈ ပီႈၼွင်ႉၶဝ်။ မီးသုၼ်ႇတိုဝ်ႉတၢင်း ၵိူတ်ႇဢွၵ်ႇ မိူၼ်ၸိူင်ႉၼင်ႇ ၼွင်ႉၼွင်ႉၶဝ် ၸိူဝ်းၼႆႉ ၶဝ်ၵေႃႈ ပဵၼ်ၵူၼ်းတီႈဝႃႈ တေႃႇသူႈ ယူႇတီႈတၢင်းမိူင်းလႃး မိူင်းပွၵ်ႉ မိူင်းၽႅၼ် ယူႇတီႈတၢင်းမိူင်းၶႄႇ ႁေၵေႃႈ ဢဝ်တိုဝ်ႉတၢင်း Success More မိူၼ်ၵၼ်လႄႈ လူၺ်ႈတီႈၽၢၼ်ႇတီႈၼႂ်းလၢႆႉသူတ်ႉၸိူင်ႉၼႆ ၽၢၼ်ႇတီႈၼႂ်းဢွၼ်ႊလၢႆႊ လႄႈ ၶဝ်ၵေႃႈ မီးသုၼ်ႇဢွင်ႇမၢၼ်လႆႈ ၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႆႉၶိုဝ်းပဵၼ်လွင်ႈဢွင်ႇမၢၼ် ၸုတ်ႇယၢင်ႈဢွၼ်တၢင်းသုတ်းၶွင်ၶဝ်ၶႃႈဢေႃႈ။ ၼႆႉၵေႃႈ တေပဵၼ်ၼွင်ႉမလေးသျႃးၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈဢၼ်ၶႃႈ။ ၼႆႉၵေႃႈ တေပဵၼ်ႁူဝ်ၼႃႈၸိူဝ်းတီႈဢၼ်ပဵၼ်ၸၼ်ႉတမ်ႇၼႅင်ႇ သၢပ်ႉၾၢႆႇ ဢေႃႈ ဢမ်ႇၸႂ်ႈ သွႃးရီႇ သွႃးရီႇ ၸၼ်ႉတမ်ႇၼႅင်ႇ သေဝႃႈ ဢၼႃႇၵၢတ်ႈ သၢပ်ႉၾၢႆႇၶႃႈ ဢၼႃႇၵၢတ်ႈ သၢပ်ႉၾၢႆႇၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ မႃး ဢၼ်ၼႆႉၵေႃႈ ပဵၼ်ၸၼ်ႉတမ်ႇၼႅင်ႇ သေဝႃႈ တိုၵ်ႉႁႃလႆႈမႂ်ႇမႂ်ႇၵူၺ်းၶႃႈ။ လဵဝ်ၵွၼ်ႇ ဢဝ်သလၢႆးမိူဝ်ႈၵႆႈၼႆႉၶႃႈၼႃႈ။ ဢီႈသင်ၶႃႈ။ ဝၼ်းမိူဝ်ႈၼႆႉ မီးလုၵ်ႈဢွၼ်ႇၶႃႈဢေႃႈ။ ဝၼ်းမိူဝ်ႈၼႆႉ ပေႃႈၸဝ်ႈႁိူၼ်း ပၼ်ႁဵတ်းၵၢၼ်ၼၵ်းၶႃႈ။ ယူႇတီႈႁိူၼ်းႁေၵေႃႈ ပႅပ်ႇ ႁဵတ်းလဵင်ႉဢဝ် သၵ်ႉၽႃႈႁွမ်လုၵ်ႈဢွၼ်ႇႁေ ယဝ်ႉၵေႃႈ သၵ်ႉၶူဝ်း ပေႃႈၸဝ်ႈႁိူၼ်းႁေ ယဝ်ႉၵေႃႈ ႁေႃႇၶဝ်ႈၸွၵ်းၽၵ်းပၼ်ၶဝ်ႁေၼႆ ၵူႈဝၼ်းဝၼ်း ၸင်ႇႁိုဝ်မီးငိုၼ်းၶဝ်ႈ။ ဝၼ်းမိူဝ်ႈၼႆႉ မႄႈၸဝ်ႈႁိူၼ်းၸိူဝ်းတီႈဢၼ်ၵႆႉၵႆႉပွင်ႉဝႃႈၸိူင်ႉၼႆ ပွင်ႉၶဝ်ႈပွင်ႉဢွၵ်ႇ မီးငိုၼ်းၶဝ်ႈၼႆ ၸင်ႇမီးၶႃႈ ပီႈၼွင်ႉၶဝ်။ တိုဝ်ႉတၢင်း Success More မႃးပၼ်ဢဝ်ၶႃႈ ပီႈၼွင်ႉၶဝ်ၶႃႈ။ ဢဝ်လုၵ်ႈဢွၼ်ႇၼိုင်ႈၽၢႆႇႁေ လဵင်ႉၼူမ်းလုၵ်ႈဢွၼ်ႇၼိုင်ႈၽၢႆႇႁေ သၵ်ႉၽႃႈဢွမ်လုၵ်ႈဢွၼ်ႇၼိုင်ႈၽၢႆႇႁေ သၵ်ႉၶူဝ်းပေႃႈၸဝ်ႈႁိူၼ်း ပႂ်ႉထႃႈ ယူႇႁိူၼ်းပႂ်ႉထႃႈပေႃႈၸဝ်ႈႁိူၼ်းႁဝ်း ၵႂႃႇၽၼ်းၽိုၼ်းပႅၼ်ႇမႃး ၶဝ်ႈၽၵ်းၵေႃႈသုၵ်းဝႆႉ ငိုၼ်းၵေႃႈၶဝ်ႈတီႈၼႂ်းဝႅပ်ႉသၢႆႉ ဢၢၼ်ႇႁူဝ်မိုၼ်ႇႁူဝ်သႅၼ် ဢမ်ႇဢဝ်ၶႃႈ မႄႈၸဝ်ႈႁိူၼ်း လႄႈ မိူၼ်ၸိူင်ႉမိူဝ်ႈၵႆႈ ၼွင်ႉၸၢႆးၵွၼ်ႇၶိူဝ်းဝႃႈ မိူဝ်ႈၵႆႈ ၵိၼ်ၶဝ်ႈ ဢၢပ်ႇၼမ်ႉ သၵ်ႉၶူဝ်း လၢင်ႉဝၢၼ်ႇ ၸႂ်ႈမႂ်း။ ၼႆႉငႆႈ ပီႈၶမ်းသႄး ၵျွၵ်ႉမႄး ႁဵတ်းၼႄသၢၵ်ႈသေ လဵပ်ႈလွႆးယဝ်ႉၶႃႈ။ ဝၼ်းမိူဝ်ႈၼႆႉ ဢမ်ႇၸမ်ပဵၼ်တႃႇလႆႈပဵၼ်မႄႈယိင်း တီႈဢၼ်ဝႃႈ ႁႂ်ႈၵေႃႉႁၵ်ႉ လၵ်ႉပွင်ႉၶဝ်ႈပွင်ႉဢွၵ်ႇ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ဢမ်ႇတႃႇလူဝ်ႇႁႂ်ႈပေႃႈၸဝ်ႈႁိူၼ်းမႃးမႆႈၸႂ်ဝႃႈ တႃႇၼူမ်းမႄႈဢီးလႅင်ၶဝ် ယဝ်ႉၵေႃႈ တႃႇၼူမ်းၶႃမႄႈလုၵ်ႈၵူၺ်း ပေႃးဢမ်ႇငၢႆႈဢႃႈ၊ ၵႃႈၼိူဝ်ႉၵႃႈပႃၵူၺ်း ပေႃးဢမ်ႇငၢႆႈဢႃႈ။ ႁဝ်းပဵၼ်ၼၢင်းယိင်းၼိုင်ႈၵေႃႉ ႁဝ်းဢမ်ႇတေၶႂ်ႈၶၢမ်ႇတၢင်းဝႃႈၸိူင်ႉၼႆႁႃႉ၊ ၵေႃႈမၼ်းၶႂ်ႈၶၢမ်ႇငႆႈ၊ ၵေႃႈၶႂ်ႈပဵၼ်ၽူႈယိင်းတီႈဢၼ်ၵႅၼ်ႇၶႅင်၊ ၶႂ်ႈပဵၼ်ၽူႈယိင်းတီႈဢၼ်ပေႉတူဝ်။ ၼႆႉငႆႈ ပဵၼ်ၼၢင်းယိင်းတီႈဢၼ်ႁတ်းႁၢၼ် ယူႇတီႈၼႂ်းၵႄႈၵၢင် လႅင်းၾူင်းၶႅမ်ႉ လႅင်းၾူင်းလီ လုၵ်ႈဢွၼ်ႇသၢမ်ၵေႃႉ မႅၵ်ႇႁၢမ် တိုဝ်ႉတၢင်း Success More ၽၢႆႇ လႄႈ တၢင်းတိုၵ်ႉပူင်ႇၽေႃႇ တီႈၼႂ်းၽဝႃႉ တီႈၼႂ်း Success More ယၢမ်းတေႃႈလဵဝ်ၼႆႉၶႃႈ။ ၼႆၶႃႈ ပီႈၼွင်ႉၶဝ် Success More ဢမ်ႇလိူၵ်ႈၵူၼ်း မီးသုၼ်ႇတိုဝ်ႉတၢင်းႁဵတ်းလႆႈၵူႈၵေႃႉၼႆ ယႃႇလိုမ်းၶႃႈ။ ယဝ်ႉၵေႃႈ ၼႆႉၵေႃႈ ပဵၼ်ၸၼ်ႉတမ်ၼႅင်ႇ ၵူဝ်းၶႃႈၼေႃႈ ၵူဝ်း တႄႇဝႃႈ ဢမ်ႇပေႃးၶႂ်ႈလၢတ်ႈဢွၵ်ႇၵႃႈႁႅင်းၼႆ တီႈၼႂ်းလိူၼ်ၼႆႉ ၶဝ်ၵေႃႈတေပိၼ်ႇၶႅမ်ႉဢႃႈ။ ဢူဝ်ႇၶေႇ မႃးထႅင်ႈၶႃႈ။ ပိူဝ်ႈၼႆလႄႈၼႆ တွင်းဝႃႈ ဝၼ်းမိူဝ်ႈၼႆႉ တွၼ်ႈတႃႇတေၸွႆႈထႅမ် ၵူၼ်းတင်းၼမ်တင်းလၢႆ တီႈမႃးၸွမ်းၽၢႆႇလင်ႁဝ်း ႁႂ်ႈဢွင်ႇမၢၼ်ၼႆႉ ဢမ်ႇၸႂ်ႈဝႃႈ တေလႆႈဢဝ်ဢၢႆႇတီႇယႃႇ ပၢႆးဝူၼ်ႉၶွင်ႁဝ်း ႁဵတ်းဢွၵ်ႇမႃး သၢင်ႈဢွၵ်ႇမႃး ၸိူင်ႉၼၼ်ၸႂ်ႈ။ ၸဝ်ႈၶွင်ႁူင်းၵၢၼ်ၸတ်းပၼ် မိူၼ်ၸိူင်ႉၼင်ႇ ဢီႈသင်ၵေႃႈ ၽၢႆႇပၢႆးၽူႈဢွၼ်ႁူဝ်ဝႃႈ ၸိူဝ်းၼႆႉၶႃႈၼေႃႈ။ တွၼ်ႈတႃႇတေပဵၼ်ၽူႈၼမ်းၶိုၼ်ႈ တွၼ်ႈတႃႇတေၼမ်းၵူၼ်း ႁႂ်ႈတိူဝ်းလီလိူဝ်သေၼႆႉ တွၼ်ႈတႃႇတေပဵၼ်ႁူဝ်ၼႃႈတိူဝ်းလီလိူဝ်သေၼႆႉ ၸိူဝ်းၼႆႉလႄႈ ၸဝ်ႈၶွင်ႁူင်းၵၢၼ်ၶဝ်ၵေႃႈ မီးဝႆႉပၼ်ပၢင်သွၼ်ပၢင်သလႅင်း ယၢင်ႇတဵမ်တီႈ။ ၵူၺ်းၵႃႈဝႃႈ တီႈၼႂ်း Success More ၼႆႉ ႁဝ်းၵူၺ်းလူဝ်ႇလႆႈပဵၼ်ၵူၼ်းတီႈဢၼ်ဝႃႈ ယႃႇၶၢၼ်ႉတွၼ်ႈတႃႇတေဢဝ်တူဝ်ၸဝ်ႈၵဝ်ႇ ၶဝ်ႈလဵပ်ႈႁဵၼ်းၶႃႈ။ ပွင်ႇၸႂ်ၶႃႈၼေႃႈ။ ယႃႇၶၢၼ်ႉတွၼ်ႈတႃႇတေဢဝ်တူဝ်ၸဝ်ႈၵဝ်ႇ ၶဝ်ႈလဵပ်ႈႁဵၼ်း၊ လဵပ်ႈႁဵၼ်းၼမ်ၵႃႈႁိုဝ်ၵေႃႈ လွင်ႈတၢင်းဢွင်ႇမၢၼ် ၽိူမ်ႉၶိုၼ်ႈၶႃႈၼၼ်ႉၶႃႈဢေႃႈ။ ၼႆႉၵူၺ်းသေဢမ်ႇၵႃးၶႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၵူၼ်းႁဝ်းၵူႈၵေႃႉ တီႈဢၼ်ၶတ်းၸႂ်ႁဵတ်းၵၢၼ်ယူႇၵူႈဝၼ်းဝၼ်းၼႆႉၼႆႉ ၸိုင်ၼႆ ၶတ်းၸႂ်ႁဵတ်းၵၢၼ် ပိူဝ်ႈတႃႇလႆႈဢီႈသင်ဢၼ် ဝၼ်းမိူဝ်ႈၼႆႉ ငိုၼ်း ၼၼ်ႉလႄႈ ၶႃႈၵေႃႈယုမ်ႇယမ်ၸိူင်ႉၼႆ။ ၵူၼ်းၵူႈၵေႃႉ တီႈဢၼ်ၶတ်းၸႂ်ႁဵတ်းၵၢၼ်ၵူႈဝၼ်းဝၼ်းၼႆႉၼႆႉ ၸိုင်ၼႆ ၶတ်းၸႂ်ႁဵတ်းပိူဝ်ႈတႃႇလႆႈ ၶေႃႈႁၢင်ႈလီပႅတ်ႇၶေႃႈ ၸိူဝ်းၼႆႉ ဢမ်ႇၸႂ်ႈၶႃႈႁႃႉ။ မီးငိုၼ်းယဝ်ႉ ပေႃးဢမ်ႇမီးၶၢဝ်းယၢမ်း တေႁဵတ်းသင်ၶႃႈ ပီႈၼွင်ႉၶဝ်။ မီးၶၢဝ်းယၢမ်းယဝ်ႉ ပေႃးပၢႆးယူႇလီဢမ်ႇၶႅမ်ႉ ငိုၼ်းတီႈဢၼ်ၵဵပ်းမႃး ၼိုင်ႈၵွၼ်ႈၵေႃႈ ၶိုၼ်းမႃးယူတ်းယႃပၢႆးယူႇလီ မၼ်းၵေႃႈၸၢင်ႈမီးတီႈပွင်ႇဢီႈသင်ထႅင်ႈ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ပိၺ်ႇၺႃႇပၢႆးႁူႉပၢႆးႁၼ် ၵူၼ်းၼိုင်ႈၵေႃႉ ပေႃးၸၢမ်းႁဵတ်းဝႃႈ မီးငိုၼ်း မီးၶၢဝ်းယၢမ်း မီးပၢႆးယူႇလီ ပေႃးၸၢမ်းႁဵတ်းဝႃႈ မီးပၢႆးဝူၼ်ႉ ပၢႆးဢမ်ႇမေႃဝူၼ်ႉ ယဝ်ႉၵေႃႈ ပႅပ်ႇဢမ်ႇမေႃဝူၼ်ႉၵႂႃႇတၢင်းၼႃႈ ပိၺ်ႇၺႃႇပၢႆးႁူႉပၢႆးႁၼ် ၵူႈလွင်ႈလွင်ႈ ပၢႆးဝူၼ်ႉဢမ်ႇၽၢၼ်ႇ ပေႃးပဵၼ်ၸိူင်ႉၼႆမႃး ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶဝ်။ မၼ်းၵေႃႈဢမ်ႇပႆႇပဵၼ်ၵၢၼ် ပိူဝ်ႈၼႆလႄႈ ပိၺ်ႇၺႃႇပၢႆးႁူႉပၢႆးႁၼ်ၵေႃႈ လူဝ်ႇမိူၼ်ၵၼ်။ မိူၼ်ၸိူင်ႉၼင်ႇ ၵုသူဝ်ႇတၢင်းလီၵေႃႈလူဝ်ႇ၊ မိူၼ်ၸိူင်ႉၼင်ႇ တႆးၵေႃႉ မိတ်ႉသူၺ်ႇတႆးၵေႃႉလီ ၸိူဝ်းၼႆႉ ဢမ်ႇလူဝ်ႇၶႃႈ ပီႈၼွင်ႉၶဝ်ၶႃႈ။ ပီႈၼွင်ႉမိတ်ႉသူၺ်ႇတႆးၵေႃႉၼႆႉ ဢူဝ်း ႁႃၼိုင်ႈၵေႃႉၵူၺ်း ႁႃပေႃးဢမ်ႇၶႂ်ႈလႆႈယဝ်ႉၶႃႈ ပီႈၼွင်ႉၶဝ် ၸွင်ႇမႅၼ်ႈမႅၼ်ႈ ၼၼ်ႉလႄႈၼေႃႈ။ ယဝ်ႉၵေႃႈ ဢမူၺ်ႇလုၵ်ႈလၢင်းလၢၼ်လိၼ် ဝၼ်းမိူဝ်ႈၼႆႉ ႁဵတ်းၵၢၼ်မႄႈဝၢၼ်ႈယဝ်ႉ တေဢဝ်ဢမူၺ်ႇလုၵ်ႈလၢင်း တေဢဝ်ၵၢၼ်မႄႈဝၢၼ်ႈ ၶိုၼ်းဢၢပ်ႈပၼ်ၶဝ်ၵေႃႈ မၼ်းၵေႃႈဢမ်ႇပႆႇၸႂ်ႈ ၸွင်ႇမႅၼ်ႈမႅၼ်ႈၶႃႈ။ ႁဝ်းၵေႃႈၶႂ်ႈမီးၵၢၼ်လီလီဝႆႉပၼ်ၶဝ် ယဝ်ႉၵေႃႈ တိုဝ်ႉတၢင်းလႄႇ တိုဝ်ႉတၢင်းလႄႇၼႆႉလႄႈ ပဵၼ်ၵူႈၵေႃႉၵူႈမုင်ႈမွင်း ၵူႈၵေႃႉၵူႈၶႂ်ႈလႆႈလႄႈ ၵူႈၵေႃႉၵူႈတိုၼ်ႇတဵၼ်ႈၸွမ်း။ မီးငိုၼ်းယဝ်ႉ ပေႃးၸၢမ်းႁႄႉဝႃႈ ဢမ်ႇဢဝ်တူဝ်ၸဝ်ႈၵဝ်ႇ ပိုတ်ႇႁူပိုတ်ႇတႃ လႄႇၸွမ်းတိုဝ်ႉတၢင်း ပႅပ်ႇလႄႇ ႁႂ်ႈဢွၵ်းဢေႃ သဝၢင်ႇသဝႆ ပေႃးၼႆၸိုင်ၼႆ မၼ်းၵေႃႈပႅပ်ႇ ၸႂ်ႉၽဝ မၼ်းၵေႃႈမိူၼ်ၸၢင်ႇၸၢင်ႇဝႆႉ မိူၼ်မၼ်းမီးၸီးၸိမ်ႇလီလီ ၸင်ႇမႅၼ်ႈမႅၼ်ႈၶႃႈ။ ၼႃႇၼေႃႈ ပိူဝ်ႈၼႆလႄႈ တၢင်ႇဝႃႈ ဝၼ်းမိူဝ်ႈၼႆႉ Success More ဝၼ်းမိူဝ်ႈၼႆႉ Success More ပၼ်လႆႈတင်းပႅတ်ႇၶေႃႈၶႃႈ။ ဝၼ်းမိူဝ်ႈၼႆႉ သွၼ်ႁႂ်ႈၵူႈၵေႃႉလိူၵ်ႈမႃးဝႃႈ ၶႂ်ႈလႆႈဢၼ်လႂ်ၶႃႈ။ ၶႂ်ႈလႆႈငိုၼ်းႁႃႉ ၵေႃႈထႅမ်ပၼ်ထႅင်ႈၸဵတ်းယၢင်ႇၼႆ ဢမ်ႇဢဝ်ႁႃႉ။ ၶႂ်ႈလႆႈၶၢဝ်းယၢမ်းႁႃႉ ၵေႃႈၶိုၼ်းထႅမ်ပၼ်ထႅင်ႈၸဵတ်းယၢင်ႇၼႆ ဢမ်ႇဢဝ်ၶႃႈ။ သိုဝ်ႉၼိုင်ႈထႅမ်ၸဵတ်း ဢၼ်ဝႃႈၼႆၶႃႈ ပီႈၼွင်ႉၶဝ် ၼႃႇ သိုဝ်ႉၼိုင်ႈထႅမ်ၸဵတ်း မႃးၶႃႈ ပီႈၼွင်ႉၶဝ် လႆႈလႆႈၶႃႈ ၵမ်းၼႆႉ ၸၢတ်ႈပၢၼ်ၵေႃႈတုၵ်ႉၶမႃးၼေႃႈ ၵေႃႈမိူၼ်ဢလွင်းၶႃႈ ပီႈၼွင်ႉၶဝ် ၸွင်ႇမႅၼ်ႈမႄႈ ၸၢတ်ႈပၢၼ်ၵူၼ်းမၼ်းၶိုၼ်ႈမိူၼ်ဢလွင်းလႄႈဢႃႈ။ ဢူဝ်ႇၶေႇ ဢၼ်ၼႆႉ လႆႈလႆႈၶွင်ၶႃႈ ဢၼ်ၼႆႉၶိုၼ်းပဵၼ်ၸိုဝ်ႈၼၢင်းၸိင်းသၢၼ် ၼႆႉပဵၼ်ဝႅပ်ႉသၢႆႉၶွင်ၶႃႈၶႃႈၼေႃႈ။ လႆႈလႆႈ တီႈၼႂ်း တီႈၼႂ်း Success Mall ၼႆႉ ၶၢဝ်းတၢင်း 2 ပီပၢႆ လႄႈ ၶႃႈတေၼႄလၢႆးလႆႈၶွင်ၶႃႈ တီႈၼႂ်းပီ 2023 တေႃႇပေႃးထိုင်လိူၼ်ထီႉ 9 လိူၼ်ထီႉ 9 ၶႃႈၼေႃႈ။ တင်းမူတ်းတင်းသဵင်ႈ ႁူမ်ႈ 763,462.20 သတၢင်ႇၶႃႈ ပီႈၼွင်ႉၶဝ်။ တွၼ်ႈတႃႇတေမီးလၢႆးလႆႈ 700,000 ၼႆႉ ၸိုင်ၼႆ တွင်ႈႁဵတ်းၵၢၼ် မႄႈဝႃႈ လၢႆပီၶႃႈ 7 ပီ။ တႄႇဝႃႈ Success Mall 9 လိူၼ်ၼႃႇ ဢမ်ႇဢဝ်ၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁဵတ်းသင် သထေးၶဝ်ၼႆႉ ၽႂ်လိူဝ်ဝႃႈ မီးငိုၼ်း သမ်ႉပေႉမႃးႁၢင်ႈလီ။ မၼ်းၵေႃႈ ဢမ်ႇပႅၵ်ႇပိူင်ႈသင်ၶႃႈ ပီႈၼွင်ႉၶဝ်။ မၼ်းၵေႃႈ မိူၼ်ၸိူင်ႉၶႃႈ ယူႇဝႆႉတီႈၼႂ်း Success Mall ၼႆႉၶႃႈ။ ငိုၼ်းၵေႃႈ ၸၢႆႇပၼ်တီႈၼႂ်းဝႅပ်ႉသၢႆႉ၊ ၶူဝ်းၶွင်ၵေႃႈ ပဵၼ် Success Mall ထုၵ်ႇဢွၵ်ႇပၼ်။ ၶူဝ်းၶွင်ၼႆႉ ၼိုင်ႈၸႂ်ႉတိုဝ်းယဝ်ႉ ၼိုင်ႈႁၢင်ႈလီ၊ လၢႆးလႆႈၵေႃႈ ၼိုင်ႈၶႅၼ်းလႅၵ်ႈလၢႆႈၶိုၼ်ႈ၊ ႁၢင်ႈလီလႄႈ လၢႆးလႆႈၵေႃႈၶိုၼ်ႈ၊ ပဵၼ်သထေးယဝ်ႉၵေႃႈ ႁၢင်ႈလီၶိုၼ်ႈၶႃႈ ပီႈၼွင်ႉၶဝ်။ ၵျိူၵ်ႈၵႂႃႇၶႃႈ ၵျိူၵ်ႈၵႂႃႇၶႃႈ ၵိုင်ႇၼေႃႈ။ ယဝ်ႉၵေႃႈ ၼႂ်းၶၢဝ်းတၢင်း 2 ပီ မီးလၢႆးလႆႈႁူမ်ႈ 1,327,695.53 သတၢင်ႇၶႃႈ။ ဢူဝ်း ၵိုင်ႇပေႇၸႂ်ၶႃႈ ပီႈၼွင်ႉၶဝ်ၶႃႈ။ ၶိုဝ်း တွၼ်ႈတႃႇတေမီးလၢႆးလႆႈလၢၼ်ႉၼႆႉ မိူဝ်ႈႁဵတ်းၵၢၼ်လၢႆးလိူၼ်လၢႆးဝၼ်းၼႆႉ လၢၼ်ႉၼႆႉ ႁူဝ်လၢၼ်ႉၵူၺ်း ႁူဝ်လၢၼ်ႉၵူၺ်း ၸင်ႇယၢမ်ႈႁၼ်ၶႃႈ ပီႈၼွင်ႉၶဝ် လၢၼ်ႉ ႁူဝ်လၢၼ်ႉၵူၺ်းၼႆႉ တေၵႆႉယွၵ်ႇၵၼ်တင်းတႆးၵေႃႉႁေ ယႃႇမႃးႁႃၾၼ်မိူင်ႇဝိူဝ်ႇၵၼ်ၼႆလႃႈၼႆႉ။ တႄႇဝႃႈ Success Mall ၾၼ်ပၼ်ဢဝ်ၶႃႈ မိူဝ်ႈၼႆႉ။ ဢူဝ်ႇၶေႇ လၢတ်ႈၼမ်ၶႃႈ ပီႈၼွင်ႉၶဝ် ၵႂႃႇထႅင်ႈၶႃႈ။ တိုဝ်ႉတၢင်းလႄႈ ဢၼ်ၼႆႉၵႂႃႇမႃးဢဝ်ၶႃႈၼေႃႈ။ ဢၼ်ၼႆႉၶိုဝ်း ၼႄသၢၵ်ႈသေႇဝႃႈ Success Mall ၼႆႉ ဢမ်ႇႁူႉ ၵႆႉၵႆႉၸတ်းပၼ်တိုဝ်ႉတၢင်းလႄႈ တိၵ်းတိၵ်း။ မၢင်ပွၵ်ႈမၢင်လႂ်မႃး ယွင်ႈတိူၵ်ႈၶူဝ်းမႃး ၶူဝ်းယင်းပႆႇတၼ်းလႆႈသၵ်ႉ ႁမ်ႉပေႃးဝႃႈလူဝ်ႇယွင်ႈတိူၵ်ႈၵႂႃႇထႅင်ႈၼႆ။ မၼ်းႁိူဝ်ႉၸွမ်းတိုဝ်ႉတၢင်းလႄႈ ႁဵတ်းၼႆၼႃႇ ပေႃးဢွၵ်ႇမႃးၼႃႇၵေႃႈ ပေႃးဢမ်ႇၵႂႃႇၵေႃႈ သမ်ႉလႆႈ ၶိုဝ်းပိူၼ်ႈၸတ်းပၼ်ၾရီးငႆႈၼေႃႈ။ ဢူဝ်ႇၶေႇ မႃးထႅင်ႈၶႃႈ မႃးထႅင်ႈ။ ဢၼ်ၼႆႉၶိုဝ်း တိုဝ်ႉတၢင်းသိင်ႇၵပူဝ်ႇၶႃႈၼေႃႈ။ ၶိုၵ်ႉတွၼ်းပေႇၸႂ် လူး သၢဝ်သူတ်ႇသူတ်ႇ ႁၢင်ႈလီ ႁၢင်ႈလီၵႃႈႁိုဝ် ၼေႃႈ။ ၸုၵ်းႁင်းၵူၺ်းၵေႃႉလဵဝ် မီးၵေႃႉတူၺ်းၵေႃႈ ဢမ်ႇလူဝ်ႇၸႂ်လဵၵ်ႉၼႃႇ။ ၸုၵ်းႁင်းၵူၺ်းၵေႃႈ ၸုၵ်းႁင်းၵူၺ်းၵေႃႉလဵဝ်ၵေႃႈ သိင်တွၵ်ႇယူႇသႄႈ ၼႃႇ။ ဢူဝ်ႇၶေႇ ဢၼ်ၼႆႉၶိုဝ်း တိုဝ်ႉတၢင်းသိင်ႇၵပူဝ်ႇ ၼႆႉၵေႃႈ တေထိုင်မႃးဝၼ်းထီႉ 15 မိူင်းၸပၢၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉတိတ်းတၢမ်းၶၢဝ်ႇဝၼ်းထီႉ 15 ၼႃႇ ပႂ်ႉတိတ်းတၢမ်းၶၢဝ်ႇဝၼ်းထီႉ 15။ ၵူၺ်းၵႃႈဝႃႈ ၶႅပ်းႁၢင်ႈ ၽိတ်းၸႂ် ၽိတ်းၸႂ် တီႈဢၼ်လႆႈတၼ်းလႆႈၶိုတ်း ဝၼ်းမိူဝ်ႈၼႆႉ ဝၼ်းထီႉ 5 ၵေႃႈ မိူဝ်ႈၵႆႈတူၺ်းၶလိပ်ႉဝီႇတီႇဢူဝ်ႇ ၸိုဝ်ႈဝႃႈယင်ၵေႃႈ ဢေႃႈ ဢိင်းၵလဵတ်ႈၼႆႉႁႃႉ ဢေႃႈ ၼႆႉလေႃႇ ၶွင်ၸိုဝ်ႈယမ်ဢွၵ်ႇၵေႃႈ ဝၼ်းမိူဝ်ႈၼႆႉၵေႃႈ ၽၢၼ်ႇၵႂႃႇယဝ်ႉ လဵပ်ႈလွႆးၼႆႉ။ မိူင်းဢိင်းၵလဵတ်ႈ မိူင်းလွၼ်ႉတွၼ်ႇၼႆႉ ပိူၼ်ႈဝႃႈ ၵႆႉငိၼ်းဢပ်ႉလၢႆးဝႃႈ မိူင်းလွၼ်ႉတွၼ်ႇၼႆႉဝႃႈ ၼၼ်ႉၼေႃႈ ၵႂႃႇၸွမ်းဢပ်ႉလၢႆးၶႃႈ ပီႈၼွင်ႉၶဝ် ဢပ်ႉလၢႆးၵႂႃႇလႄႈ ၵႂႃႇၸွမ်းၶႃႈ ပီႈၼွင်ႉၶဝ် မၼ်းၽိတ်း။ ဢူဝ်ႇၶေႇ မိူင်းဢၼ်ၼၼ်ႉၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ၶေႃႈၵႂၢမ်းလိုၼ်းသုတ်း တီႈဢၼ်ၶႂ်ႈၽၢၵ်ႇပၼ်ပီႈၼွင်ႉၶဝ် ၸွင်ႇၵျေႃႇၶႃႈ။ ၽဝႃႉပေႃးမိူၼ်ၼႆ ၸင်ႇႁၢင်ႈလီ တုၵ်ႉၶယဝ်ႉႁေၵွၼ်ႇ ၸင်ႇၵွႆႈၵျေႃႇၼႆ ၵျေႃႇယဝ်ႉႁေၵွၼ်ႇ ၸင်ႇၵွႆႈတုၵ်ႉၶဢွၼ်လႆႈၶႃႈ။ တုၵ်ႉၶယဝ်ႉၵွႆႈၵျေႃႇ တႄႇဝႃႈ ယႃႇၶၢမ်ႇတုၵ်ႉၶ တီႈမၼ်းႁိူဝ်ႉၼႃႇ။ တႄႇဝႃႈ တေတၢႆၸွမ်းတၢင်းတုၵ်ႉႁေၵေႃႈ ယႃႇပၼ်တုၵ်ႉၶ တၢၼ်ႇတၢၼ်ႇသႄႈၶႃႈ ယႃႇဢဝ်ၶၢဝ်းယၢမ်းႁိုင်ၶႃႈၼေႃႈ။ ဢူဝ်ႇၶေႇ ၼႆႉတေပဵၼ်ၶေႃႈၵႂၢမ်းႁူဝ်ၼႃႈလူင်ႁဝ်းၶႃႈ မႃးသူႇလၢႆႇဝိၼ်း လၢတ်ႈဝႆႉၶႃႈၼေႃႈ။ မၼ်းမိူၼ်ၼႆ ၵွၼ်ႇတီႈႁဝ်းပႆႇဢွင်ႇမၢၼ်ၼႆႉၼႆႉၼႆၸိုင်ၼႆ တၢင်းတိုၵ်ႉတေထုၵ်ႇၺႃးပိူၼ်ႈဢဝ်သူပ်းလူင်ပိူၼ်ႈၼႆႉၵေႃႈ ၶႃႈၸိုဝ်ႈႁဝ်းယူႇတိၵ်းတိၵ်းယဝ်ႉၼႆၶႃႈ။ ပေႃးၸၢမ်းႁႄႉဝႃႈ ႁဝ်းၶႂ်ႈပဵၼ်ၵူၼ်းၵေႃႉတီႈဢၼ်ဢွင်ႇမၢၼ်တႄႉတႄႉယူႇ ပေႃးၼႆၸိုင် ဢဝ်ပဝ်ႉမၢႆယိူင်းဢၢၼ်းၶွင်တူဝ်ၸဝ်ႈၵဝ်ႇၼႆႉ ဢွၵ်ႇမႃးၸၢၵ်ႇၸႂ်တႄႉတႄႉႁေၵေႃႈ ဢီႈသင်ၵေႃႈ ႁၢင်ႈၶိူင်ႈ ပူင်ၽေႃႇၼႂ်းၵႂၢမ်းမၢၼ်ႈၵႂၢမ်းတႆး တေႁိုဝ်ဝႃႈၼႆ ဢဝ်ၶူင်သၢင်ႈၼႃႇ ဢဝ်ယိူင်းဢၢၼ်းပဝ်ႉမၢႆၶွင်တူဝ်ၸဝ်ႈၵဝ်ႇ တီႈဢၼ်မီးတီႈၼႂ်းဢူၵ်းႁူဝ်ၸႂ်ၵၢင်ၸႂ်ၶွင်တူဝ်ၸဝ်ႈၵဝ်ႇၼႆႉ ၸၼ်ဢွၵ်ႇမႃးၶူင်သၢင်ႈ ႁႂ်ႈမၼ်းႁၼ်ၾၢင်ႁၢင်ႈ မၼ်းတႄႉတႄႉဢွၵ်ႇမႃးလႄႈ လႄႈဝၼ်းမိူဝ်ႈၼႆႉ တင်းသူပ်းႁႄတင်းဢူၵ်းႁူဝ်ၸႂ်ၼႆႉ ဢၼ်လႂ်တေပေႉ ဢၼ်လႂ်တေမၢၼ်ႇမႅၼ်ႈၸိုဝ်ႈၸႂ်ႈ ပေႃးၼႆၸိုင်ၼႆ ပႂ်ႉတူၺ်း 3 ပီ တိုၼ်းႁၼ်ၽွၼ်းလႆႈၼႄႉၼွၼ်းၼႆၶႃႈ။ ၼႆႉ ၶိုဝ်းဝၼ်းမိူဝ်ႈၼႆႉ ပိၼ်ႇၽႃႇသႃႇ ဢမ်ႇပေႃးၶႂ်ႈၶိုၵ်ႉၼႃႇ တႄႇပေႃးႁၼ်ၵႂၢမ်းမၢၼ်ႈၼႆႉ ဢူဝ်းႁူဝ် မၼ်းၸီႉၸိုၵ်းသႂ်ႇႁူဝ်ၸႂ် ၶိုဝ်းၼႄႉၼွၼ်းၼေႃႈ တင်းဢူၵ်းႁူဝ်ၸႂ်ႁေ တင်းသူပ်းၼႆႉ မၼ်းတိုၼ်း မၼ်းၸိူင်ႉႁိုဝ်ၵေႃႈ ၶႂ်ႈယဝ်ႉ ႁူဝ်ၸႂ်ၼႆႉ မၼ်းတိုၼ်းပေႉၼႄႉၼွၼ်း ၸင်ႇမႅၼ်ႈမႅၼ်ႈၶႃႈ။ ၸၢမ်းလၢတ်ႈတူၺ်းလူး ႁဝ်းႁၵ်ႉသူ ႁဝ်းႁၵ်ႉသူ ၸၢမ်းလၢတ်ႈတူၺ်းလႃႈ၊ ဢဝ်သူပ်းႁေ ၸၢမ်းလၢတ်ႈတူၺ်း။ တႄႇဝႃႈ ဝၼ်းမိူဝ်ႈၼႆႉ ယႃႇလၢတ်ႈသင်၊ ဢဝ်ၸႂ်ႁေၵေႃႈ ႁဵတ်းၼႄတႄႉတႄႉဝႃႈဝႃႈ ၸွင်ႇႁၵ်ႉတႄႉတႄႉႁႃႉ ဢမ်ႇႁၵ်ႉတႄႉတႄႉ ၼႃႇ။ ၸိူင်ႉႁိုဝ်ၵေႃႈ ၶႂ်ႈယဝ်ႉ တင်းၸႂ်ႁေ တင်းသူပ်းၼႆႉ ဢၼ်လႂ်ပေႉ တွၼ်ႈတႃႇႁဝ်းတေဢွင်ႇမၢၼ်ၵေႃႈ ၼင်ႇၼၼ်ၼေႃႈ။ ဝၼ်းမိူဝ်ႈၼႆႉ ပိူၼ်ႈဢဝ်သူပ်းႁေၵေႃႈ ထၢင်ႇလဵၵ်ႉႁဝ်း ဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ပဝ်ႉမၢႆယိူင်းဢၢၼ်းႁဝ်း ယူႇဝႆႉတီႈၼႂ်းၸႂ် ၸင်ႇမႅၼ်ႈမႅၼ်ႈ။ တီႈၼႂ်းၸႂ်ၼႆႉ ပဵၼ်ဢၼ်ၸႅတ်ႈၸၢင်ႇ ဢမ်ႇၸႂ်ႈၶႃႈႁႃႉ။ တင်းသူပ်းႁေ တင်းၸႂ် ဢၼ်လႂ်တေပေႉ ဢၼ်လႂ်တေမၢၼ်ႇမႅၼ်ႈ ပႂ်ႉတူၺ်း 3 ပီ တိုၼ်းဢွၵ်ႇၶေႃႈတွပ်ႇမႃးၼႄႈၼွၼ်းၼႆၶႃႈ။ ၶေႃတူတ်ႉ ဝၼ်းမိူဝ်ႈၼႆႉ ၶေႃတူတ်ႉ ဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶတ်းၸႂ်ပိူဝ်ႈတႃႇၽႂ် ႁဝ်းယိူင်းဢၢၼ်းပိူဝ်ႈတႃႇၽႂ် ႁဝ်းၶႂ်ႈႁဵတ်းပိူဝ်ႈတႃႇၽႂ် လႄႈ ၶႂ်ႈထုၵ်ႇၺႃးၽႂ် ယုၵ်ႉယွင်ႈလိူဝ်သေပိူၼ်ႈတီႈသုတ်း။ လပ်းတႃႁေ ၸၢမ်းလပ်းတႃတူၺ်းၶႃႈလူး။ ဝၼ်းမိူဝ်ႈၼႆႉ ဢၼ်ႁဝ်းၶတ်းၸႂ်ယူႇ ၵူႈဝၼ်းဝၼ်းၼႆႉ ပဵၼ်ပိူဝ်ႈတႃႇၽႂ်ၽွင်ႈ၊ ပဵၼ်ပိူဝ်ႈတႃႇၽႂ်ၽွင်ႈ။ ၸၢမ်းလပ်းတႃတူၺ်းၶႃႈလူး။ ပေႃးၸၢမ်းႁၼ်ဝႃႈ တီႈၼႂ်းတႃၶွင်တူဝ်ၸဝ်ႈၵဝ်ႇၼႆႉ ဢမ်ႇႁၼ်ႁၢင်ႈၽၢင် ဢမ်ႇႁၼ်ၼႃႈတႃၶဝ်မႃးလွႆးမႃး ပေႃးၼႆၸိုင်ၼႆႉ မၢႆထိုင်ဝႃႈ ႁဝ်းမီးပၼ်ႁႃယႂ်ႇ။ ပိူဝ်ႈၼႆလႄႈၼႆႉ တၢင်ႇဝႃႈ ဝၼ်းမိူဝ်ႈၼႆႉ ၵူႈၵေႃႉၶတ်းၸႂ်ပိူဝ်ႈတႃႇပေႃႈတင်းမႄႈ၊ ၶတ်းၸႂ်ပိူဝ်ႈတႃႇၵူၼ်းၵေႃႉတီႈဢၼ်ႁဝ်းႁၵ်ႉ၊ ၶတ်းၸႂ်ပိူဝ်ႈတႃႇတေဢဝ်ပုၼ်ႈၽွၼ်း လူၺ်ႈတီႈပဵၼ်ပီႈဢၢႆႈၼိုင်ႈၵေႃႉ ပီႈၼၢင်းၼိုင်ႈၵေႃႉ ဢမ်ႇၸႂ်ႈၶႃႈႁႃႉ။ ဝၼ်းမိူဝ်ႈၼႆႉ သူပ်းတီႈဢၼ်ပိူၼ်ႈလၢတ်ႈမႃး ၵၢင်ၸႂ်တီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ဢၼ်လႂ်တေပေႉၽႂ် ၽႂ်တေပေႉၽႂ် ဢၼ်လႂ်တေပေႉဢၼ်လႂ် ပႂ်ႉတူၺ်းၼႂ်းၶၢဝ်းတၢင်း 3 ပီ ၼိုင်ႈၵေႃႉ 1,152,000 ဝၢတ်ႇ တိုၼ်းလွတ်ႈႁူဝ်ၽႂ်ၼႆ ၶႂ်ႈလၢတ်ႈၸိူင်ႉၼင်ႇၼႆလႄႈ ဝၼ်းမိူဝ်ႈၼႆႉ ပၢင်ပၼ်ႁႅင်းၸႂ်ၶွင်ၶႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈၼေႃႈလႄႈ ယွတ်ႈဢမျၢတ်ႈပၼ်ဢႅပ်ႉ။